ၸၢင်ႈလၢတ်ႈယွမ်ႇၸႂ် ၽႂ်ငိၼ်းၵေႃႈယုမ်ႉ ၸၢင်ႈတွပ်ႇထဵင်ၸႃ ၵႂၢမ်းႁႃဢမ်ႇယမ် ၸၢင်ႈယွင်ႈၸၢင်ႈယေႃး ၶွင်ပေႃႈလႆႈၶၢႆၵႃႈ ၸၢင်ႈလႆႈဢမ်ႇမေႃၵိၼ် လုတ်ႈတူၵ်းလိၼ်ႁၢမ်ႈပႅတ်ႈ ၸၢင်ႈလိူၵ်ႈလႆႈဢၼ်လီ ၸၢင်ႈသီလႆႈဢၼ်ၵဵင်ႇ ၸၢင်ႈဝွၼ်းပိူၼ်ႈၵုမ်ႇ ၸၢင်ႈယုမ်ႉပိူၼ်ႈၸူမ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၶွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၶွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸၢၵ်ႈ ၵုမ်ႈၶွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင် ထိုင်ပီႈၼွင်ႉဢမျႃးႁဝ်းၶႃႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇငိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄး ပၼ်ၽိၼ်ႇ မွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ်ယဝ်ႉၼႆၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မွင်းဝၼ်းႁဝ်း တေၶိုၼ်းၽူပ်ႉၺႃးၵၼ် ဢမ်ႇႁၼ်ႁိုင်ၼၢၼ်းယဝ်ႉၼွင်ႉဢိူၺ်း၊ ၶွပ်ႈပီႁွတ်ႈဝၼ်းယဝ်ႉ ၸွင်ႇသူၼွင်ႉတွင်း ၽွင်းထိုင်ၶၢဝ်းႁႅင်းယၢမ်းမိူဝ်ႈလဵဝ်။ ပိူဝ်ႈၵဝ်ႁွင်ႉယဝ်ႉ လူမ်းထွင်ႇၽတ်ႉပဝ်ႇဢဝ် မႆႈတၢင်းလွၵ်းလႄႈ ဢၼ်ၵႃႈမႆႈပႃးၼႂ်းၸႂ် ယူႇလႂ်ၵေႃႈၼေႃႈ ဢမ်ႇပဵၼ်သိူဝ်းလႆႈ ႁႅၼ်းတူၺ်းၽူၺ်မႆႈႁႅင်ႈဢွၼ်ႇမွင်ၸႂ်။ ၸွမ်းႁိမ်းႁွမ်း တီႈႁဝ်းၵႆႉၸွမ်းၵၼ် ဢမ်ႇမိူၼ်မိူဝ်ႈၽွင်းၼွင်ႉမီးၸမ်ႉ ၵေႃႈလဵဝ်ပီမိူဝ်းႁွတ်ႈယဝ်ႉ ပွၵ်ႈၸႂ်ဝူၼ်ႉၶိုၼ်း လိုမ်းႁၼ်ၸႂ်ၼၢင်းၼွင်ႉဢိူၺ်း။ ႁၵ်ႉဢမ်ႇၸၢၼ်လႄႈ မီးၼႂ်းတႃယူႇၵေႃႈ လႆႈတၢင်းမႆႈယဝ်ႉ ဢမ်ႇၵႃးလႆႈပႃးတၢင်းယၢပ်ႇ။ တၢမ်လႂ် ႁၼ်ငဝ်းလမ်းမႆႈထႅင်ႈ ဢွၼ်ၽၢၼ်ၸႂ်။ မွင်းဝၼ်းႁဝ်းတေၶိုၼ်းႁူပ်ႉၺႃးၵၼ် ဢမ်ႇႁၼ်ႁိုင်ၼၢၼ်းယဝ်ႉၼွင်ႉဢိူၺ်း။ ၶွပ်ႈပီႁွတ်ႈဝၼ်းယဝ်ႉ ၸွင်ႇသူၼွင်ႉတွင်း ၽွင်းထိုင်ၶၢဝ်းႁႅင်ႈယၢမ်းမိူဝ်ႈလဵဝ်။ ၽိူဝ်ႇၵဝ်ႁွင်ႉယဝ်ႉ လူမ်းထွင်ႇပတ်ႉပဝ်ႇဢဝ် မႆႈတၢင်းလူၵ်ႈတႄႉ ဢမ်ႇၵႃးမႆႈပႃးၼႂ်းၸႂ် ယူႇလႂ်ၵေႃႈၼေႃႈ ဢမ်ႇပဵၼ်သိူဝ်လႆႈ ႁႅၼ်းတူၺ်းၽူၺ်းမႆႈႁႅင်ႈ ဢွၼ်မွင်ၸႂ်။ ၸွမ်းႁိမ်းႁွမ်း တီႈႁဝ်းၵႆႉၸွမ်းၵၼ် ဢမ်ႇမိူၼ်မိူဝ်ႈၽွင်းၼွင်ႉမီးၸမ်ႉ ၵေႃႉလဵဝ်ပီမိူဝ်းႁွတ်ႈယဝ်ႉ ဢွၵ်ႇၸႂ်ဝူၼ်ႉၶိုၼ်း လိုမ်းႁၼ်ၸၢႆးၼၢင်းၼွင်ႉဢိူၺ်း။ ႁၵ်ႉဢမ်ႇၸႃႉလႄႈ မီးၼႂ်းတႃယူႇၵေႃႈ လႆႈတၢင်းမႆႈယဝ်ႉ ဢမ်ႇၵႃးလႆႈပႃးတၢင်းယၢပ်ႇၸႂ် ထၢင်ႇတေႁၼ်ၼႃႈ ဝၢႆးမုင်ႈတၢင်းလႂ် ႁၼ်ငဝ်းလမ်းမႆႈထႅင်ႈ ဢွၼ်ၽၢၼ်ၸႂ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇ လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈၶႃႈ။ ယူႇတၢင်းၼႆႉ ပေႃႈၸေးလေး ၶၢႆႉၼႃႈၵၢၼ်မႃးမႂ်ႇ တေၵႂႃႇပုၵ်ႈၸေႃႇတီႈလႂ် တေလႆႈၶွင်တႄႉတႄႉ တေလႆႈပုၵ်ႈၸေႃႇတႆႈတႃႇသေႇဢေႃႈ။ ၵႂႃႇပုၵ်ႈၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈ ပေႃႈၸေးလေး။ ယွၼ်းတၢင်းမဵတ်ႉတႃႇတြႃး ၵဵဝ်ႇၸႃး ပွင်ႇၸႅင်ႈလႅင်းပၼ် တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇလႆႈၶႃႈ။ ၼင်ႇႁိုဝ်ပီႈၼွင်ႉတႆး တေလႆႈမီးသႅင်ၽႆးထွင် ပိုင်ႈပၼ်ၵၢမ်ႇၸတႃႇဝႃႇသၼႃႇ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈယူႇၼႂ်းၵႄႈၵၢင်သၽႃႇဝ တေလီတေၵျႃႉ လႆႈယုၵ်ႉယွင်ႈလႅၵ်ႈလၢႆႈသၽႃႇဝ ၸၢတ်ႈပၢၼ်ၵူၼ်း ၸွမ်းၵၼ်ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ်ယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁႂ်ႈယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ယုၵ်ႉတူဝ်ယေႃႈ ၶိင်းတၢင်းယိင်းလႄႈၸၢႆး ပႃးၵၼ်ၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ မႃးၵူဝ်းၵႆႇၽႆးၸပ်းတဵၼ်းတႆႈ ႁႂ်ႈလႆႈတၢင်းယူႇလီ ႁႂ်ႈလႆႈတၢင်းမၢၵ်ႈမီး ႁႂ်ႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၵႂႃႇတၢင်းလႂ်ပႆတၢင်းလႂ် ယူႇတီႈလႂ်သေတႃႉၼႆၵေႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူ တၢင်းသူတၢင်းႁဝ်း ႁႂ်ႈပိူၼ်ႈလႆႈမဵတ်ႉတႃႇဢီးလူ ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း လွင်ႈဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်း ၵွပ်ႈပိူဝ်ႈပုၼ်ႈၽွၼ်း တၢင်းၵျၢင်ႉလီၵမ်လီ တၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ပွင်ႇၸႅင်ႈလႅင်းၼႂ်း ပရိယတ်ႉတိသႃႇသၼႃႇ ထိုင်လႆႈၵႂႃႇပုၵ်ႈၸေႃႇမႃးတႂ်ႈ။ ၼင်ႇႁိုဝ်တေလႆႈမီးၽွင်းယၢမ်းပဵၼ်ပတိပတ်ႉတိပုၵ်ႈၸေႃႇ၊ ပတိပတ်ႉတိပုၵ်ႈၸေႃႇၵေႃႈ ႁႂ်ႈႁဝ်းၶႃႈလႆႈပႆၵႂႃႇသဵၼ်ႈတၢင်းႁဵတ်းဢၢင်ႈသၢင်ႈပွင် လႆႈၵႂႃႇယူႇၼႂ်းပတိဝေႇတသႃႇသၼႃႇ မီးတၢင်းတဵတ်ႈယဵၼ် ယူႇယၢၼ်ၵႆၽေးၶဵၼ်ဢၼ်ႇတရႄႇ တေတင်းၵေႃႉတင်းပုၵ်ႈတင်းလွင်ႈလႂ်ၵေႃႈ ႁႂ်ႈဢွင်ႇႁႂ်ႈမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ တဵင်ႈငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမႃး ပေႃးပဵၼ်ဝၼ်းၽိတ်ႈၼင်ႇၼႆ မိူဝ်ႈၼႆႉပဵၼ်လိူၼ် 5 လွင်ႈ 7 ၶမ်ႈ ဝၼ်းၽိတ်ႈၵေႃႈ တၵ်းတေလႆႈဢဝ် လၢႆးၵႆႁႆႈၵွင်မွင်းတႆး ပိၸဵတ်ႉ ဢယေးယႃႇ ၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိုင်ႈၶႃႈ။ မွင်ဝၼ်းၵေႃႈ ပဵၼ်ၵွင်မွင်းသိူင်း မွင်ဝၼ်းပဵၼ်ၵွင်ၵူၼ်းယၢဝ်း ၵႃးမိတ်ႈၵႃးလႅဝ်း လၢႆးမွၵ်ႇမူဝ် ၵႃးၶွၼ်ႉ လၢႆးၵႃးၼူၵ်ႉၵႃးတူဝ်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၸႃႉၸိူဝ်းၼႆႉ ပဵၼ်ၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႈ ပိၸဵတ်ႉ ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး လေႃႇမုၼ်တူၼ်ၸႂ်ပၼ်ၶႃႈ။ ပၢႆပေႃးၼမ်ၵႂၢမ်းပုၵ်ႈတီႈၼိုင်ႈ လႄႈ ထွမ်ႇမိူဝ်ႈလႂ်ၵေႃႈ ၶုၵ်းၸႂ်လႆႈ ၶႆႈၸႂ်ထိုင်တႃႇသေႇ ၼမ်ၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ။ မိူဝ်ႈၼွင်ႉဢမ်ႇမီးၸမ်ၶႃႈ ၵူၼ်းႁဝ်းၼႆႉ ပၢၼ်ပဵၼ်ၵူၼ်း လေႃးၽ တေႃးသ မေႃးႁ တၼ်ႇႁႃ ၵိလေႇသႃႇ ၵႃႇယ ဝၸီႇ မၼေႃးၵမ်ႇ ပၢၼ်ပဵၼ်ၵူၼ်း မိူဝ်ႈၸလမ်ႁင်းၵၼ်ၼႆႉ ဢီႈသင်ၵေႃႈ ၶႂ်ႈၽႄ ၶႂ်ႈပႅတ်ႈ ၶႂ်ႈထုပ်ႉ ၶႂ်ႈပေႃႉ ၶႂ်ႈႁႅမ် ၶႂ်ႈငႅၼ်းတင်းသဵင်ႈဢႃႈ။ ၵူၺ်းၼႃႇဝႃႈ မၼ်းၸူဝ်ႈၵႅပ်ႉၸူဝ်ႈၵမ်းလူး၊ မိူဝ်ႈတေႃးသမၼ်းပေႃႇ မိူဝ်ႈၵႅတ်ႇလႅၼ် လေႃးၽ တေႃးသ မေႃးႁ တၼ်ႇႁႃ ၵိလေႇသႃႇ ဢမ်ႇလႆႈ ၼၼ်ႉၼေႃႈ၊ မၼ်းပဵၼ်ၼင်ႇၼႆၶႃႈ တၢင်းပဵၼ်ၵူၼ်း။ ၵူၺ်းၼႃႇဝႃႈ ၽူႈႁၢမ်ႈထိင်း ၵႅတ်ႇလႅၼ် လေႃးၽ တေႃးသ မေႃးႁ တၼ်ႇႁႃ ၵိလေႇသႃႇလႆႈ ဢူဝ်း ယၢၼ်ၵၼ်ၵႂႃႇၼေႃႈ။ ဢမ်ႇဝႃႈၶၢဝ်းၵတ်း ဢမ်ႇဝႃႈၶၢဝ်းမႆႈ ၶၢဝ်းႁႅင်ႈ ၶၢဝ်းႁိုဝ်ႉ ၶၢဝ်းၽူၼ်သေတႃႉၼႆၵေႃႈ ပေႃးဢမ်ႇမီးၵေႃႉယူႇၸမ်ယဝ်ႉ ပဵၼ်လီၶုၵ်းၸႂ်လႆႈ ၶႆႈၸႂ်ထိုင်ၼႃႇၼေႃႈ ၼၼ်ႉၼေႃႈ။ ၵူၼ်းယၢမ်ႈမီးၵူပ်ႉမီးၵူႈ ယၢမ်ႈမီးၽူဝ်မီးမေး လႆႈၽၢတ်ႇလႆႈယၢၼ်ၵၼ် ၽၢႆႇၼိုင်ႈလႆႈၽၢတ်ႇလႆႈယၢၼ်ပႅတ်ႈ ၽၢႆႇၼိုင်ႈလႆႈတူၵ်းယၢပ်ႇတူၵ်းၽၢၼ်ပႅတ်ႈ ၽၢႆႇၼိုင်ႈလူႉႁၢႆတၢႆပႅတ်ႈ ၸႃႉၸိူဝ်းၼႆႉၶႃႈ။ ပေႃးလႆႈထွမ်ႇယိၼ်းၼင်ႇၼႆယဝ်ႉၵေႃႈ ပဵၼ်ဢၼ်ၸႂ်လဵၵ်ႉၶေႃၶူမ်လူး ပၢၼ်ပဵၼ်ၵူၼ်း ပႅၵ်ႉသမ်ႉဝႃႈ မွင်ၵေႃႉ ၵဝ်တႄႉၵေႃႈ ဢၼ်ၼႆႉၵေႃႈ ဢမ်ႇၸႂ်ထိုင် ႁဵတ်းလူး ႁဵတ်းၵႂႃႇႁဵတ်းမႃး ၵမ်းလိုၼ်းသုတ်း ဢူဝ်း လႅၼ်ႈၶဝ်ႈၵႂႃႇၼႂ်းလုၵ်းၼွၼ်း ၵႂႃႇၼွၼ်းႁႆႈ ၼမ်ႉတႃယမ်း မွၼ်ႁူဝ်ယူႇၵေႃႉလဵဝ် မီးတင်းၼမ်ၶႃႈ။ ၸိူဝ်းၸမ်ပႆႇပွင်ႇၸႅင်ႈလႅင်းၼႂ်း သဵတ်ႈၸႃႇတြႃး မဵတ်ႉတႃႇတြႃး မၼ်းၵႆႉပဵၼ်ၼင်ႇၼႆၶႃႈ။ သူပ်းတႄႉလၢတ်ႈဝႃႈ ဢမ်ႇၸႂ်ထိုင် ၵူၺ်းၼႃႇ ၸႂ်ၼၼ်ႉၼေႃႈ ၶႂ်ႈႁႂ်ႈမႃးၼင်ႈယူႇၸမ်ၸမ် မီးတင်းၼမ်ၶႃႈ။ ယၢင်ႇမိူၼ်ၼင်ႇၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ် မိူဝ်ႈယူႇလူၺ်ႈၵၼ် တိုၵ်ႉမီးသၢႆၸႂ်ဢသၢၵ်ႈ တိုၵ်ႉၵႂႃႇလႆႈမႃးလႆႈ ႁၵ်ႉၵၼ်ပႅင်းၵၼ် မဵတ်ႉတႃႇယူႇလူၺ်ႈၵၼ် ယႃႇပေလႆႈထုပ်ႉပေႃႉႁႅမ်ငႅၼ်းပေႉၵိၼ်ၵၼ် ယႃႇပေလႆႈသိူင်ႇသိမ်းၵိၼ်တေႃႇၵၼ် မဵတ်ႉတႃႇယူႇလူၺ်ႈၵၼ်ၵႂႃႇၼႃႈ။ ႁႂ်ႈႁဝ်းၶႃႈ ယႃႇပေလႆႈၵေႃႇဝူတ်ႈၵေႃႇၵၢမ်ႇ ယႃႇပေလႆႈမိူၵ်ႈလိူင်ႇတေႃႇၵၼ်သေလႄႈ ပၢၼ်ပဵၼ်ၵူၼ်း မဵတ်ႉတႃႇဢီးလူတေႃႇၵၼ် မိူဝ်ႈယူႇၵေႃႈယူႇလူၺ်ႈၵၼ်လႆႈ မိူဝ်ႈထိုင်ၽွင်းယၢမ်းသင်ႇၶႃႇရ ဝတ်ႉတသင်ႇသႃႇရ တၢၼ်ႇလီလူႉႁၢႆတၢႆပႅတ်ႈၵၼ်ၵေႃႈ ၼင်ႇႁိုဝ်ၵေႃႈယူႇပႃႈလင်ၵေႃႈ တေလႆႈၶုၵ်းၸႂ်လႆႈၶႆႈၸႂ်ထိုင် ဢဝ်ၵုသူဝ်ႇၽွၼ်းလီ ယိပ်းယိုၼ်ႈသူင်ႇပၼ် လူႇၵပ်းဢၢပ်ႈပၼ် ၼႆၶႃႈ။ ၸေႇတၼႃႇပဵၼ်ၼင်ႇၼႆၶႃႈ တေလႆႈၽတ်းႁေႃးၼႄပၼ် ၵူႈမိူဝ်ႈၵူႈဝၼ်း။ မွင်းၵေႃႈတမ်းပႆႇတၢႆ မွင်းႁႂ်ႈပိူၼ်ႈတၢႆပႅတ်ႈ ပိူဝ်ႈတေဢဝ်ႁုပ်ႈဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တူၺ်းဢဝ်ၶႃႈ။ မွင်းၵေႃႈ လုၵ်ႈလၢင်းလႆႈယူႇၵၢၼ်ယူႇၵျွင်း ပႂ်ႉထႃႈမုင်ႈမွင်း မိူဝ်ႈလႂ်ပေႃႈၵေႃႈတေတၢႆ မႄႈၵေႃႈတေတၢႆ တူၺ်းဢဝ်လႄႈ တေဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶွင်ပေႃႈမႄႈ ၵႂႃႇတေႃႇၵႂႃႇလွင်း ၵႂႃႇၵိၼ်ဝူၺ်ႇၸၢႆႇဝူၺ်ႇ ၶႂ်ႈလႄႇၶႂ်ႈၵႂႃႇ ႁဵတ်းၵႃႈဝႃႈၵႃႈပဵၼ် မၼ်းပဵၼ်ၼင်ႇၼႆၶႃႈ။ မွင်းၵေႃႈ ပေႃႈမႄႈဢမ်ႇမီး ၽြႃးတြႃးသင်ႇၶႃႇ ၵေႃႈမွင်းပႂ်ႉထႃႈ ႁႂ်ႈလုၵ်ႈလၢင်းလႆႈတႅၵ်ႇယၢႆႈယုင်ႈယၢႆႈ ၵဝ်တေဢဝ်ၶမ်းမၼ်းၵႃႈၼႆႉ ၵဝ်တေဢဝ်ငိုၼ်းၶမ်းမၼ်းၵႃႈၼႆႉ တူၺ်းဢဝ်ၶႃႈ။ ၵူၼ်းဢမ်ႇမီးၽြႃးတြႃးသင်ႇၶႃႇ ဢၼ်ၼႆႉ ဢမ်ႇလႆႈဝႃႈႁင်းၽႂ်ၶႃႈ ၵူၺ်းၼႃႇဝႃႈ တူၺ်းဢဝ် မၼ်းတၵ်းတေလႆႈမီးၼႂ်းမိူင်းၵူၼ်း ၵွပ်ႈပိူဝ်ႈဝႃႈ ၵၢမ်ႇၸတႃႇဝႃႇသၼႃႇၵူၼ်း ဢလၢင်းၵုသူဝ်ႇၵဝ်ႇ ၸၢတ်ႈဢွၼ်လႄႈပၢၼ်ဢွၼ် မၼ်းမိူၼ်ၵၼ်ၶႃႈ။ မွင်ၵေႃႉပိူၼ်ႈပဵၼ်ၵူၼ်း ၵေႃႈၵိူတ်ႇပဵၼ်ၵူၼ်းမိူၼ်ၼင်ႇၵၼ်ၼႃႇၶႃႈ။ ၵူၺ်းၼႃႇ ယူႇၼႂ်းတၢင်းၵႄႈၵၢင် တၢင်းလပ်းသိင်ႇၶႃႈ။ မၼေႃးၵၢမ်ႇ တၢင်းဝူၼ်ႉၵေႃႈလပ်းသိင်ႇ တၢင်းႁဵတ်းၵေႃႈလပ်းသိင်ႇ တၢင်းလၢတ်ႈၵေႃႈလပ်းသိင်ႇ။ သူပ်းမႃးၼိုင်ႈပွၵ်ႈ တေလၢတ်ႈဢီႈသင်မႃးၼႆႉ ၵႂၢမ်းလီ သူပ်းလီ ၵႂၢမ်းငၢမ်းၼႆႉ ပေႃးဢမ်ႇမီးသေပွၵ်ႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ယွၼ်းၽဵၼ်သႅင်ၾႆးထွင်ႇပိူင်းပၼ် ၵႃႇယ ဝၸီႇ မၼေႃးၵၢမ်ႇ ႁႂ်ႈပီႈၼွင်ႉတႆး ႁပ်ႉၶၢမ်ႇဢဝ်သေတႃႉ သူပ်းမေႃဢႃႇၼႃႇ မေႃယုမ်ႉ မၼေႃးၵၢမ်ႇ မူတ်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ထွင်ႇပိူင်းပၼ်တူဝ်ၸဝ်ႈၵဝ်ႇ လႆႈမီးတၢင်းႁိူင်းပိူင်းသႂ်ယဝ်ႉၼေႃႈ။ ထွင်ႇပိူင်းပၼ် ၵႃႇယၵၢမ်ႇ ဝၸီႇ မၼေႃးၵၢမ်ႇ ဢုပ်ႇတေႃႇလုၵ်ႈတေႃႇလၢၼ်ၵေႃႈ မေႃဢေႃးမေႃၶႃႈ သူပ်းမေႃဢႃႇၼႃႇ မေႃယုမ်ႉ ဢေႃးဝႃႇတပၼ် လုၵ်ႈလၢင်းလုၵ်ႈလၢၼ် ႁႂ်ႈမီးတၢင်းယဵၼ်ငႄႈ မီးၵႂၢမ်းႁူႉၸၵ်းၵႂၢမ်းပေႃႈၵႂၢမ်းမႄႈ ၼၼ်ႉၼေႃႈၶႃႈၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼွင်ႉဢမ်ႇမီးၸမ် ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ယူႇၸမ်ၵၼ်ၵေႃႈ ႁၵ်ႉၵၼ် ပႅင်းၵၼ် မဵတ်ႉတႃႇ ယူႇလူၺ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ၵျႃႇသပတေး ဝၼ်းၽတ်းထီႉ 9 ၼႂ်းလိူၼ်ႁူၺ်ႇထီႉ 4 ပီႈၼွင်ႉထႆး ဢင်းၵိတ်ႉ လႄႈၵႃႈ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 5 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်းမွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ။ လိူၼ်ႁႃႈပဵၼ်လိူၼ်မႃႉၶၢမ်ႇ ၵူၼ်းၵျႃႉတေလႆႈၸၼေႇ ၽတ်ႉလႆႈသဝ် သဝ်လႆႈၽတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းၼႆၵေႃႈ တၢင်ႇၽုၵ်ႇတၢင်ႇႁူပ်ႉထူပ်းၺႃး ၵျႃႉတေလႆႈၸၼေႇ ၽတ်ႉလႆႈသဝ် သဝ်လႆႈၽတ်ႉ ၵူၺ်းၼႃႇဝႃႈ ပေႃးဝၼ်းပႅတ်ႇၼၼ်ႉ သိုဝ်ႈတၢင်းလိူၼ်မူၼ်း ဢမ်ႇဝႃႈလိူၼ်မူၼ်းႁူၺ်ႈလႂ်ၵေႃႈယဝ်ႉ လိူၼ်ၸဵင် လိူၼ်ၵမ် လိူၼ်သၢမ် လိူၼ်သီႇ လိူၼ်ႁႃႈ တေႃႇပေႃးထိုင်လိူၼ် 12 ၵေႃႈယဝ်ႉ ဢမ်ႇၼၼ် ဝၼ်းပႅတ်ႇၼႆႉ ၵႂႃႇၺႃးသႂ်ႇဝၼ်းတဵင်ႇငဝ်ႈၶဝ်ႈ ၼႂ်းပီၵေႃးၸႃႇတဵင်ႇငဝ်ႈၶဝ်ႈ ၼႂ်းသၵ်ႉၵရဵတ်ႈပီမႂ်ႇ ၵၢၼ်လႅၵ်ႈလၢႆႈပီပိုင်ႈပီဢိင်ၼႆႉ မိူၼ်ၼင်ႇၵျႃႉသပတေးဝူင်ႈတေမႃးၼႆႉ ဝၼ်းၽတ်းတီႈ 16 ဝၼ်းၼၼ်ႉၶႃႈ ပႅၵ်ႉသမ်ႉဝႃႈ ၺႃးဝၼ်းပႅတ်ႇသေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ ပဵၼ်ဝၼ်းတဵင်ႇငဝ်ႈၶဝ်ႈ ၼႂ်းၵၢၼ်လႅၵ်ႈလၢႆႈ ပီၵေႃးၸႃႇ မႃႉတေမႃး ငူးတေမိူဝ်း ၼၼ်ႉၼေႃႈ တေတဵင်ႇငဝ်ႈဝၼ်းၼၼ်ႉ ပဵၼ်ပုၼ်ႈၽွၼ်းလီၼႃႇၶႃႈ ပဵၼ်ဝၼ်းယႂ်ႇဝၼ်းလူင်ၶႃႈ ဝၼ်းၼၼ်ႉ ပီႈၼွင်ႉႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉ ပႅၵ်ႉသမ်ႉဝႃႈ ပဵၼ်ဝၼ်းၽိတ်ႈ ဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈ တၢင်းတီႈဢမ်ႇလီယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉ ၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၽႆး ဢမ်ႇလီတေၸႃႉ ၽဝ်ထၢၼ်ႇ ၽဝ်ႁႆႈၽဝ်သူၼ်ၶႃႈ။ တေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၽႆး ၵျွင်းၽႆးၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇပဵၼ် ၵႆႇၶၼ် ၵႆႇတေႃႇ ဢမ်ႇလီႁဵတ်းၶႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉ ႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ၸိူဝ်းၸႃႉမီးတၢင်းၵဵဝ်ႇၸႃႉ တၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ဢွၼ်ႁူဝ်ထူဝ်းတၢင်းလူင်း ဢလၢင်းလႆႈယုၵ်ႉတူဝ်ယေႃႈ ၶိင်းတၢင်ႇယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးဝႆႉဝၼ်းမိူဝ်ႈၼႆႉ တၢင်းမိူင်းတႆးလႄႈမိူင်းထႆး ဢမ်ႇပႆႇလီတဵဝ်းၽႆးၸပ်းတဵၼ်းတႆး ပီႈၼွင်ႉႁဝ်းၶႃႈ ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃး တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ တေၵဵဝ်ႇၸႃးတေတႆႈဢွၼ်တၢင်း သၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ ဝၼ်းလီဝၼ်းမျၢတ်ႈဝၼ်းထုၼ်းၼၼ်ႉၵေႃႈ တေမီးဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 10 ၼႂ်းဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ်ႁႃႈလွင်ႈ 8 ၶမ်ႈ မိူဝ်ႈၽုၵ်ႈပဵၼ်ဝၼ်းသိၼ်ဝၼ်းၽြႃး ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 12 လိူၼ်ႁႃႈလွင်ႈ 10 ၶမ်ႈ တၼင်းလႃႇ ဝၼ်းၸၼ်တီႈ 13 လိူၼ်ႁႃႈလွင်ႈ 11 ၶမ်ႈ ပဵၼ်လွင်ႈႁၢႆႉပဵၼ်လွင်ႈလီ ၵွပ်ႈပိူဝ်ႈဝႃႈ သၢင်းၵျၢၼ်ႇတေလွင်ႈတေတူၵ်းတေႁူင်ႈ ၼႂ်းဝၼ်းဢင်းၵၢၼ်းတီႈ 14 လိူၼ်ႁႃႈလွင်ႈ 12 ၶမ်ႈ ၼႂ်းၽွင်းယၢမ်း 10 မူင်း 42 မိၼိတ်ႉ ၵၢင်ၼႂ် ဝၼ်းၼၼ်ႉ သၢင်းၵျၢၼ်ႇတေလွင်ႈတေတူၵ်းတေႁူင်ႈ ယဝ်ႉၵေႃႈ သၢင်းၵျၢၼ်ႇတေၶိုၼ်ႈၶိုၼ်ႈ ဝႃႈဝၼ်းၵျႃႇသပတေး ဝၼ်းၽတ်းတီႈ 16 လိူၼ်ႁႃႈလွင်ႈ 14 ၶမ်ႈ ဝၼ်းသိၼ်ဝၼ်းၽြႃး ဝၼ်းသုတ်းသဵင်ႈလိူၼ်ႁႃႈၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်းဝၢႆးဝၼ်း 2 မူင်း 40 မိၼိတ်ႉ ပီႈၼွင်ႉႁဝ်းၶႃႈ သၢင်းၵျၢၼ်ႇတေၶိုၼ်ႈ ဝၼ်းၼဝ်ႈ ဝၼ်းၼဝ်ႈ တေၺႃးဝၼ်းပွၵ်ႉတႃႇႁူး ဝၼ်းပုတ်ႉတီႈ 15 လိူၼ်ႁႃႈလွင်ႈ 13 ၶမ်ႈ ဝၼ်းၽိတ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵၢၼ်လႅၵ်ႈလၢႆႈသၢင်းၵျၢၼ်ႇ ပူႇသၢင်းၵျၢၼ်ႇ ၼၢႆးသၢင်းၵျၢၼ်ႇ ၼၢင်းသၢင်းၵျၢၼ်ႇ ၼိုင်ႈပီမီးၼိုင်ႈပွၵ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဝၼ်းသၢင်းၵျၢၼ်ႇလွင်ႈတူၵ်းႁူင်ႈ ႁဝ်းၶႃႈလႄႇၵၼ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် သၢႆႇၶူၼ်ႁူဝ် တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း ပတ်းၽဵဝ်ႈၸိူဝ်းၸႃႉ ၶွင်သုင်းသွင်ႇလၵ်းသွင်ႇ ပိူၼ်ႈတေဢဝ်မႃး ၵတ်ႉသီသုၵ်ႈသူၺ်ႇလၢင်ႉ ႁႂ်ႈမူတ်းႁႂ်ႈသႂ်သေလႄႈ တေယွၼ်းၵၼ်တေႃး သွၼ်ၼမ်ႉ ၼႂ်းဝၼ်းတီႈ 16 ဝၼ်းသၢင်းၵျၢၼ်ႇၶိုၼ်ႈယဝ်ႉ ပိူၼ်ႈၸင်ႇၵွႆႈယွၼ်းၵၼ်တေႃး။ ၵူၺ်းၼႃႇဝႃႈ ဢဝ်မႃးၽဵဝ်ႈႁႂ်ႈမူတ်းႁႂ်ႈသႂ်ၼၼ်ႉ ပိူၼ်ႈတေႁဵတ်းၵၼ်ယူႇၵေႃႈ တေဢဝ်ဝၼ်းသၢင်းၵျၢၼ်ႇလွင်ႈ ယဝ်ႉၵေႃႈဝၼ်းၼဝ်ႈ ၵမ်ႈၼမ်ၼမ်ၵေႃႈပဵၼ်ဝၼ်းၼဝ်ႈ ပဵၼ်ၼင်ႇၼႆၶႃႈ။ ပၢႆပေႃးဝၼ်းၼဝ်ႈၼၼ်ႉၶႃႈ ဢွၼ်တၢင်းသၢင်းၵျၢၼ်ႇတေၶိုၼ်ႈၼိုင်ႈဝၼ်းၼၼ်ႉၼႃႇၶႃႈ မိူဝ်ႈသၢင်းၵျၢၼ်ႇတိုၵ်ႉယူႇၼၼ်ႉၵေႃႈ မိူဝ်ႈပဵၼ်ဝၼ်းၼဝ်ႈ ပိူၼ်ႈၵေႃႈတေလႄႇၵၼ်တေႃးသၢႆး ၶဝ်ႈၵၢၼ်ၶဝ်ႈၵျွင်း ပေႇဝူတ်ႈပေႇၵၢမ်ႇ ၵူဝ်လႆႈပဵၼ်ဝူတ်ႈပဵၼ်ၵၢမ်ႇ တၢင်းတီႈဢမ်ႇလီၶႃႈ။ ႁဝ်းၶႃႈဢဝ်သၢႆးၼႆႉ ၶိုၼ်းၵႂႃႇသၢႆးတႅၼ်း လွင်ႈဝူတ်ႈလွင်ႈၵၢမ်ႇ ၵူဝ်ဝႃႈႁဝ်းလႆႈဢဝ်ၶဝ်ႈမုၼ်းၼမ်ႉၼူမ်း ဢေႃႇၸႃႇဢႃႇႁႃႇရ တၢင်းၵိၼ်ၵေႃႈယဝ်ႉ ၼႃႈလိၼ် မၢၵ်ႇႁိၼ်သၢႆးၵေႃႈယဝ်ႉ တီႈမၼ်းလႆႈၸပ်းႁဝ်းဢွၵ်ႇမႃး ၸႃႉၸိူဝ်းၼႆႉၶႃႈ။ မၼ်းပဵၼ်တၢင်းၶၢၼ်ၸႂ်ပၢၼ်ၵူၼ်းၶႃႈ။ ပီႈၼွင်ႉႁဝ်းၶႃႈ တူၺ်းဢဝ်ၶႃႈၼႃႈ ဢၼ်ၼႆႉဢမ်ႇလႆႈဝႃႈႁင်းၽႂ်ၼႃႈ။ ပီႈၼွင်ႉႁဝ်းၶႃႈ တူၺ်းဢဝ် ၸိူဝ်းၸႃႉပိူၼ်ႈ ၵႆႉဢဝ်ၶွင်ၵၢၼ်ၶွင်ၵျွင်းၼႆႉ ၵူႈလွင်ႈလွင်ႈၶႃႈ။ ဢဝ်မႃးဝႆႉၼႂ်းႁိူၼ်းဝႃႈ ၵူႈလွင်ႈလွင်ႈ ၸႃႉၸိူဝ်းၼႆႉၶႃႈ။ ၸႃႉၸိူဝ်းၼႆႉ တႃႇတေႁဵတ်းပၢႆးမၢၵ်ႈမီး တႃႇတေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ တေယၢပ်ႇသေပိူၼ်ႈ ပီႈၼွင်ႉႁဝ်းၶႃႈ။ ပၢႆပေႃး ၵမ်းလိုၼ်းသုတ်း ၸမ်တေလႆႈသဵင်ႈသၢႆၸႂ်ဢသၢၵ်ႈ ၸမ်တေသုတ်းသဵင်ႈယဝ်ႉ ၵႆႉတူၵ်းတၢင်းၶၢၼ်ၸႂ် ပီႈၼွင်ႉႁဝ်းၶႃႈၼေႃႈ။ ၵႆႉတူၵ်းတၢင်းၶၢၼ်ၸႂ် ၵွပ်ႈပိူဝ်ႈဝႃႈ လႆႈဢဝ်ၶွင်တီႈပိူၼ်ႈယၢတ်ႇၼမ်ႉၶႂၢမ်းတဝ်ႈ တင်းၼုမ်ႇတင်းထဝ်ႈ တီႈပိူၼ်ႈလူႇဝႆႉၼႂ်းသႃႇသၼႃႇ လႆႈၵႂႃႇဢဝ်မႃးၸႂ်ႉၸၢမ်ႇ ၼႂ်းႁိူၼ်းတီႈယူႇတီႈၵိၼ်ၶွင်ၵူၼ်းလမ် မၼ်းပဵၼ်ပုၼ်ႈၽွၼ်းလီၶႃႈ။ ၸိူဝ်းၸႃႉပိူၼ်ႈပွင်ႇၸႅင်ႈလႅင်း ပိူၼ်ႈထိုင်ဢဝ်ၵၼ်ၶႃႈ။ မိူၼ်ၼင်ႇႁဝ်းၶႃႈ ၵႂႃႇၵၢၼ်ၵႂႃႇၵျွင်း ၵူႈဝၼ်းဝၼ်းၼႆႉ ပေႃးၸႂ်ႈလႄႈ ဢဝ်ၼၼ်ႉပၼ်ၵေႃႈဢမ်ႇဢဝ် ဢဝ်ၼႆႉပၼ်ၵေႃႈဢမ်ႇဢဝ် ၼၼ်ႉၶႃႈယဝ်ႉ။ ႁဝ်းၶႃႈလႆႈပွင်ႇၸႅင်ႈလႅင်းၼႂ်း ဢထိပ်ႉပႄႇတီႈပွင်ႇၼႆႉ တီႈၶႃႈႁဝ်းဢမ်ႇဢဝ်ၼၼ်ႉၵေႃႈ ၵွပ်ႈပိူဝ်ႈဝႃႈ ၼင်ႇႁိုဝ်သြႃႇၸဝ်ႈႁဝ်းၶႃႈ တေလႆႈဢဝ်ၵႂႃႇၸွႆႈထႅမ်ပၼ်လုၵ်ႈဢွၼ်ႇ ၸိူဝ်းၸႃႉဢမ်ႇမီးၵိၼ်မီးယမ်ႉ တီႈၸဝ်ႈႁဝ်းၶႃႈလႆႈဢဝ်ၵုသူဝ်ႇၼႆႉ လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်ထႅင်ႈ ဢၼ်ၼၼ်ႉပဵၼ်ၵုသူဝ်ႇ ပီႈၼွင်ႉႁဝ်းၶႃႈ။ တၵႃႇၵေႃႈ တေလႆႈၵုသူဝ်ႇထႅင်ႈလၢႆတူပ်း မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ဢမ်ႇလႆႈသမ်ႇ ဢမ်ႇလႆႈၵျႂႃႇ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉ တီႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ဝၼ်းသၢင်းၵျၢၼ်ႇလွင်ႈ ႁႂ်ႈပဵၼ်ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇၶႃႈ။ တႆႈၵၢင်ၼႂ် လႆႈၵၢင်ၶမ်ႈလီ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ဝၼ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ တႆႈဝၼ်းသၢင်းၵျၢၼ်ႇၶိုၼ်ႈ ၵျႃႇသပတေး ဝၼ်းၽတ်း တီႈ 16 ၼၼ်ႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ်လႆႈ။ မၢင်ၵေႃႉၵေႃႈဝႃႈ ပေႃႈၸေးလေး ႁဝ်းၽူဝ်မေး ဝၼ်းမၼ်းသၢၼ်ၶတ်းၵၼ် တေတႆႈၵေႃႉၸုမ်ႇၸွင်ႇလႆႈ ဢမ်ႇပဵၼ်သင် သမ်ႉၶႅၼ်းလီ ၵၢမ်ႇၽႂ်လႄႈဝူတ်ႈမၼ်း ပဵၼ်ၼင်ႇၼႆၶႃႈၼေႃႈ။ ဝၼ်းတီႈသၢင်းၵျၢၼ်ႇၶိုၼ်ႈ ပီႈၼွင်ႉႁဝ်းၶႃႈ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇသြႃႇ သမႃးၶူးဝႃးၸဝ်ႈႁဝ်းၶႃႈ။ ပေႃးပဵၼ်တီႈၵျွင်း ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၵမ်းလဵဝ်။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းယဝ်ႉၶႃႈ ၶိုင်ပွင်ပၼ်ယဝ်ႉ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်ႇ ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း လမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးပုၵ်ႉၸေႃႇၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ႇၶႃႈ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ ၸိူဝ်းၸႃႉၵႂႃႇၵတ်ႉၵႂႃႇၵျႃႉ ၵႂႃႇပုၵ်ႉၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ႇၶႃႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် တီႈၼၼ်ႈတီႈလဵဝ်ၶႃႈ။ တီႈသႅင်ႇၵႃႇၽီႇဝႃႈ ၵျွင်းတီႈၼၼ်ႈတီႈၼႆႈ သႅင်ႇၶၢႆၶူဝ်းလူႇ ဢမ်ႇၸႂ်ႈၶႃႈၼေႃႈ။ တၢင်းၸွမ်တွင်း မီးတီႈၼႃႈၵျွင်းဝတ်ႉ ဢၼ်ၼႆႉၶႃႈ ၼႃႈၵျွင်းဝတ်ႉၶွင်ပဝ်ႇ သႅင်ႇလၢၼ်ႉသီႇတႃႇၽွၼ်း တီႈၼၼ်ႈတီႈလဵဝ်ၶႃႈ။ တၢင်းလွႆတဝ်ႇ တၢင်းႁွတ်ႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇလႆႈတီႈလဵဝ်ၶႃႈ။ တီႈႁွတ်ႇ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸေႃႇလႆႈၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈထုင်ႉဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပုၵ်ႉၸေႃႇလႆႈတီႈၼွင်ႉၼၢင်းလႅင်ၶႃႈ။ မိူၼ်ၼင်ႇမိူဝ်ႈလဵဝ်ၼႆႉ ၼွင်တႃႉမႆႈၸႂ်ၸွမ်းၼႃႈၶႃႈ ၸိူဝ်းၸႃႉ ယၢမ်ႈပဵၼ်ပီမႃႉ ၶၢမ်ႈမႃးၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇ တေသုတ်းသဵင်ႈၼႂ်းဝၼ်းဢၢင်ႇ ၼႂ်းဝၼ်းပွၵ်ႈတေႃႇႁူးၶႃႈ ဝၼ်းပုတ်ႉ တီႈ 15 ၼႆႉၼေႃႈ ၼႂ်းဝၼ်းၼဝ်ႈ။ ၵူၺ်းၼႃႇဝႃႈ ယႃႇပေလိုမ်းၶႃႈ ဝၼ်းသၢင်းၵျၢၼ်ႇလွင်ႈ ႁႂ်ႈလႆႈၵူဝ်းၵႂၢႆႇတႆႈၵၼ်ၶႃႈ။ ၵေႃႉၵိူတ်ႇပီမူ ဢမ်ႇၼၼ် ႁွင်ႉပီၸၢင်ႉ၊ ၵေႃႉၵိူတ်ႇပီငူးဢွၼ်ႇ၊ ၵေႃႉၵိူတ်ႇပီလိင်း၊ ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢၢင်ႇၵႃႇလႄႈၸၼေႇ ၼႆႉ ယႃႇပေလႆႈၵၢတ်ႇလႆႈၵျႃႇ တႃႇတီႈတေလႆႈၵူဝ်းၵႂၢႆႇတႆႈ လွႆၵျူဝ်ႇဢၼ်ၵျူဝ်ႇပိူဝ်ႉပႅတ်ႈၵၼ်ၶႃႈ။ ပၢႆဢမ်ႇပေႃး ၸိူဝ်းၸႃႉတေယဵၼ်းၵႂႃႇပဵၼ်ပီမႃႉ ၶၢမ်ႈၼႂ်းပီၵေႃးၸႃႇ 1388 ၶု ၼႂ်းပီမႃႉၼႆႉၵေႃႈ တေပဵၼ်ၵေႃႉၵိူတ်ႇပီၼူ ဢမ်ႇၼၼ် ယဝ်ႉၵေႃႈ ၵေႃႉၵိူတ်ႇပီမႃႉ၊ ၵေႃႉၵိူတ်ႇပီပၢင်တၢႆး၊ ၵေႃႉၵိူတ်ႇပီၵႆႇ၊ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႈတေႃႇႁူး ဝၼ်းပုတ်ႉ တၢင်းၵၢင်ဝၼ်းလႄႈၵၢင်ၶိုၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း ၸႃႉၸိူဝ်းၼႆႉၶႃႈ။ ယႃႇပေလႆႈၵၢတ်ႇလႆႈၵျႃႇ တႃႇတီႈတေလႆႈတႆႈ ဝၼ်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ။ ပၢႆဢမ်ႇပေႃး ၵူၼ်းလုၵ်ႈဝၼ်းတၼင်းလႃႇ ဝၼ်းၸၼ် တေပဵၼ်ၽူႈမီးၵၢမ်ႇၸတႃႇဝႃႇသၼႃႇတီႈလီၶႃႈ။ ပေႃးယဵပ်ႇယၢင်ႈၶဝ်ႈၵႂႃႇၼႂ်းပီၵေႃးၸႃႇမႂ်ႇ ပေႃးၶဝ်ႈၵႂႃႇၼႂ်းပီမႃႉ တဵမ်တဵမ်ယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈ ၽူင်းမိုဝ်းထိုဝ်ၼၼ်ႉၶႃႈ ပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈလၵ်းထႆးမွၵ်ႇ ၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇပုၵ်ႉၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆဝဵင်းပၢင်မၢၵ်ႇၽႃ မႃးပုၵ်ႉၸေႃႇၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵၢင်မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉမူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင်ၶႃႈ ၵႂႃႇတီႈမႄႈတႅင် တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃႉလၢႆး ႁိမ်းၸဝ်ႈမိူင်းမႄႈမႃႉလၢႆး ပုၵ်ႉၸေႃႇတီႈၼၼ်ႈၶႃႈ။ မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂၢင်ႈယႂ်ႇတၢၼ်ႇလႂ် မိူဝ်ႈလဵဝ် ၸုတုမ်ပွင်းလေႃးဝႆႉ တီႈလဵဝ်ၵူၺ်းၶႃႈ။ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးၼႂ်းၽွင်းယၢမ်း သၢင်းၵျၢၼ်ႇလႅၵ်ႈလၢႆႈ ပီပိုင်ႈပီဢိင်လႅၵ်ႈလၢႆႈၼႆႉၵေႃႈ တၢင်းတီႈဢမ်ႇလီ မၼ်းယူႇတီႈႁူး တီႈၶူႈလင်ႁဝ်းၶႃႈၼႃႇ။ သုတ်ႇၼူမ်ဢၼ်ၼၼ်ႉဢၼ်ၼႆႉၼႆႉ ပေႃးႁဝ်းဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ယႃႇပေလိုမ်းၶႃႈ။ ႁႂ်ႈမၼ်းတိူဝ်ႉၺႃး တွင်ႈတီႈဢဝ်ၸိၵ်းႁူဝ်ႁဝ်း ႁႂ်ႈမၼ်းတိူဝ်ႉၺႃး ႁူးၶူႈလင်ႁဝ်းပႃး။ ယဝ်ႉၵေႃႈ တၢင်းတီႈဢမ်ႇလီ တေယူႇထႅင်ႈ ႁူဝ်ဝႃႈသွင်ၽၢႆႇ ၽၢႆႇသၢႆႉလႄႈၽၢႆႇၶႂႃ ႁႂ်ႈမၼ်းတိူဝ်ႉပႃး ႁႂ်ႈမၼ်းလႆႈလွႆးပႅတ်ႈ ၼႂ်းဝၼ်းသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈႁဝ်းတႆႈပႅတ်ႈၵၼ် ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း ၸွမ်းၵၼ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးၼႂ်းၽွင်းယၢမ်း ပေႃးယဵပ်ႇယၢင်ႈၶဝ်ႈၵႂႃႇၼႂ်းပီမႃႉယဝ်ႉၼႆၵေႃႈ ၽႂ်လႂ်ၼႃႈႁိူၼ်းလႂ် ယိင်းလႄႈၸၢႆး ၸၢႆးလႄႈယိင်းၼေႃႈ ဢဵတ်းဢၢၼ်းတီႈတေမီးလုၵ်ႈ ၼႂ်းၽွင်းယၢမ်းပီၵေႃးၸႃႇ 1388 ၶု ၼႂ်းၽွင်းယၢမ်းပီမႃႉၼႆၵေႃႈ ဢူဝ်းလူဝ်း လုၵ်ႈဢွၼ်ႇၵေႃႉၼၼ်ႉ ၵိူတ်ႇဢွၵ်ႇမႃး တေပဵၼ်ၵူၼ်းႁၢင်ႈလီလႅပ်ႈလဝ်း ပဵၼ်ၵူၼ်းလၵ်းလႅမ်ၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ လီၼႃႇၶႃႈၼႃႇ။ ၽႂ်လႂ်တေဢဵတ်းဢၢၼ်းတီႈတေမီးလုၵ်ႈၵၼ်ၶႃႈ မၢဝ်ႇသၢဝ် တေလႆႈတိုၵ်ႉတႄႇၼႃႈႁိူၼ်းၵၼ် မိူဝ်ႈလဵဝ်ၵေႃႈ တိုၵ်ႉမီးယူႇၼႂ်းတွင်ႉ ပေႃးၸေးလေး ဢဵတ်းဢၢၼ်းတီႈတေၵိူတ်ႇပီတေမႃးၼႆႉ ၼၼ်ႉၼေႃႈ ၸူမ်းၸွမ်းၼႃႈ ပီႈၼွင်ႉႁဝ်းၶႃႈၼေႃႈ။ ႁႂ်ႈမီးလုၵ်ႈလၢင်းလုၵ်ႈလၢၼ်တီႈလီလီၶႃႈ။ ပၢႆဢမ်ႇပေႃး တႃဝုၼ်ႇပုၼ်ႈၽွၼ်း ၼၵႃးတေပၼ်ၼမ်ႉ ဢူဝ်း ပီၼႆႉပၼ်ၼမ်ႉသီႇတူဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽူၼ်တင်းမူတ်းတင်းသဵင်ႈၵေႃႈ တူၵ်းယူႇ 205 ၵႃႈၼၼ်ႉၵူၺ်း။ ဢလူဝ်း တူၵ်းဢမ်ႇၼမ်ႁူႉၼႆ ပီၼႆႉ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တူၵ်းၼႂ်းမႁႃႇသမုတ်ႉတရႃႇ 115 115 ပီႈၼွင်ႉႁဝ်းၶႃႈ။ တူၵ်းၼႂ်းပႃႇႁိမပၢၼ်း 77 ႁႃႇ ၼႂ်းမိူင်းၵူၼ်း 44 ႁႃႇ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ၽွင်းယၢမ်းၽူၼ်ပီၼႆႉၶႃႈ ပေႃးမၼ်းလႆမႃး မႃးၼမ်ၼမ်တၢၼ်ႇ တေႃႇပေႃးႁဝ်းၵႅတ်ႇႁဝ်းၶႄ ပေႃးဢမ်ႇတၼ်း ပဵၼ်ၼင်ႇၼႆၶႃႈ။ ပေႃးလႆႈမႆႈၵေႃႈမႆႈထူၼ်ႈ ပေႃးဢမ်ႇမီးၵေႃႈဢမ်ႇမီး ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ၼႂ်းၽွင်းယၢမ်းပီၼႆႉၼႆႉ တေလႆႈယိၼ်းသဵင်ၽူၼ်ၼၼ်ႉၵေႃႈ ၼႂ်းၵႄႈၵၢင်လိူၼ် 5 လွင်ႈ 13 ၶမ်ႈ တေႃႇပေႃးထိုင်လိူၼ် 6 မႂ်ႇ 11 ၶမ်ႈ ၼႂ်းၵႄႈၵၢင်ၼႆႉ တေလႆႈယိၼ်းသဵင်ၽူၼ်တူၵ်းၵၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၸွမ်းလိၵ်ႈသၢင်းၵျၢၼ်ႇ တီႈလႆႈၼပ်ႉတွၵ်ႇဝႆႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတၢင်းၶျႆးပၵၢၼ်မိူင်းၽၢင်ၶႃႈ ၵႂႃႇပုၵ်ႉၸေႃႇၵူဝ်းၵႂႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ်ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၶႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈမႂ်ႇမွၵ်ႇၸမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်ပိုၼ်ႉမိူင်းၶွင် ပီႈၸၢႆးထမ်ႇလူင် ပီႈၼၢင်းၶၼ်ၵႅဝ်ႈ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႉၸေႃႇလႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လူး။ ဢၼ်ပေႃးၵူၼ်းဝၼ်းပုတ်ႉၼႆႉ ပေႃးသိုဝ်ႉလူတ်ႉၶိူင်ႈၼႆႉ တေလႆႈသိုဝ်ႉမဵဝ်းႁိုဝ်လီၶႃႈၼေႃႈ။ ယႃႇပေၸႂ်ႉသီၶွင်ႇ သီၶွင်ႇ သီပိူၵ်ႇမၢၵ်ႇၸွၵ်းၼေႃႈ။ ယႃႇပေၸႂ်ႉသီၶွင်ႇ သီပိူၵ်ႇမၢၵ်ႇၸွၵ်းၵူၺ်း လိူဝ်သေၼၼ်ႉ ၸႂ်ႉလႆႈ သိုဝ်ႉဝၼ်းထီႉ 10 ၼႃႈလုၵ်ႈၼႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ဢၼ်ယူႇတၢင်းၵဵင်းလၢဝ်းၶႃႈပေႃႈ။ ဢေႃႈ ၵဵင်းလၢဝ်းၼႆႉၵေႃႈ ပုၵ်ႉၸေႃႇတဵၼ်းတီႈလႂ်ၶႃႈလႃႇ မိူဝ်ႈလဵဝ်။ ဢၼ် ၸိၵ်ႉၵယႃးသိင်ႇၵိူဝ်း တီႈမႄႈၼႃႉၶႃႈ။ ဢေႃႈ တီႈမႄႈၼႃႉၼႆၼေႃႈ။ ဢေႃႈၶႃႈ ၼႃႈ သိုဝ်ႉတႄႇ 9 မူင်းၵႂႃႇထိုင် 12 မူင်းၵၢင်ဝၼ်းတဵင်ႈၼႃႈ။ ဢေႃႈၶႃႈ ဢၼ်သီလႅင်ၵေႃႈလႆႈ သီၶဵဝ်ၵေႃႈလႆႈၶႃႈၼေႃႈ။ လႆႈလုၵ်ႈ လႆႈလုၵ်ႈ ယႃႇပေၸႂ်ႉသီပိူၵ်ႇမၢၵ်ႇၸွၵ်းလႄႈ သီၶွင်ႇၼေႃႈ။ ဢေႃႈ သွင်မဵဝ်းၼႆႉၵူၺ်းၶႃႈၼေႃႈ ပေႃႈၼေႃႈ။ ဢေႃႈၶႃႈလုၵ်ႈ။ ဢေႃႈ ဢေႃႈၶႃႈ ၶႃႈ ယိၼ်းၸူမ်းယဝ်ႉၶႃႈပေႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ၶႃႈ မႂ်ႇသုင် မႂ်ႇသုင် ပီမႂ်ႇလိူၼ် 5 ၶႃႈ။ ၶႃႈပေႃႈ။ ဝႃႈႁိုဝ်လုၵ်ႈ။ မိူဝ်ႈႁုၵ်ႉၼႆႉ ၸွင်ႇၸႂ်ႈဝၼ်းလီႁႃႉ တေၶႂ်ႈၵႂႃႇဢဝ်လူတ်ႉႁႂ်ႈၼႆႁႃႉၼႆႉ။ ဢလူဝ်း ဢဝ်ဝၼ်းမိူဝ်ႈႁိုဝ်လႄႈ ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 10 ၼႃႈ။ ဢေႃႈ။ ၵၢင်ၼႂ် တႄႇဢဝ် 9 မူင်းၵႂႃႇႁႃ ၵၢင်ဝၼ်းတဵင်ႈ ၼႂ်းၵႄႈၵၢင်ၼႆႉၼႃႈ။ ဢေႃႈၶႃႈ။ ၵၢင် 9 မူင်းၵႂႃႇ။ မၢၵ်ႇၶွၼ်ႇမၢၵ်ႇႁၢၼ် ၽွၵ်ႉၽွၵ်ႉၽႅတ်ႉၽႅတ်ႉၼႃႈ။ မၢၵ်ႇႁၢၼ် ၽွၵ်ႉၽွၵ်ႉၽႅတ်ႉၽႅတ်ႉ။ ဢေႃႈ ယိၼ်းလီၼေႃႈ။ ဢေႃႈၶႃႈ တုမ်ႉၼမ်ၼမ်ၶႃႈ။ ယိၼ်းလီၶႃႈ။ ပေႃႈလုင်းၸရေးၶႃႈ။ ဢေႃႈ ပေႃႈလုင်းၸရေးဝႃႈ ဢၼ်လိူၼ် 6 ၼႆႉ ၶိုၼ်ႈဝၼ်းမႂ်ႇၼႆႉ ဝၼ်းထီႉႁႃႈၶႃႈ လီဢမ်ႇႁူႉၶႃႈ။ ဝၼ်းထီႉ 19 လႆႈလႄႈလုၵ်ႈ 18 19 သွင်ဝၼ်းၼႆႉၼႃႈ။ ဢေႃႈ ၶႃႈ ၶႃႈလႆႈသိုဝ်ႉတဵၼ်းမႃး ဝႃႈၶႃႈဢဝ်တႆႈ ဢၼ်တဵၼ်းပေႃႈလုင်းၸရေး တႃႇသေႇၶႃႈၼႃႈ။ ဢၼ်လုၵ်ႈ ပုၵ်ႉၸေႃႇလႂ်မႃးလႃႇလုၵ်ႈ။ ဢေႃႈ ဝၼ်းထီႉ 18 19 ၼႆႉ ၶႃႈလႆႈသိုဝ်ႉတဵၼ်းပေႃႈလုင်းၸရေး မႃးတႂ်ႈမႃး ၶိုၼ်ႈဝၼ်းမႂ်ႇၼႃႇၶႃႈ။ ဢူဝ်ႈ လီၼႃႇ လီၼႃႇ လုၵ်ႈ ၶိုၼ်ႈလိူၼ် 6 မႂ်ႇၼၼ်ႉၼႃႇ လုၵ်ႈၼႃႇ။ ဢေႃႈၶႃႈ လိူၼ် 6 မႂ်ႇ မၼ်းတေပဵၼ်ဝၼ်းထီႉ 18 3 ၶမ်ႈ ဝၼ်းထီႉ 19 ၼၼ်ႉၼႃႇ လုၵ်ႈ ၶႅမ်ႉၼႃႇ လုၵ်ႈ 3 ၶမ်ႈ သုၵ်ႈမိူဝ်းပႂ်ႉၵိၼ် လုၵ်ႈၼေႃႈ။ ဢေႃႈ ဝၼ်းထီႉ 19 ၶႃႈၼေႃႈ။ ဢေႃႈၶႃႈ လုၵ်ႈၼေႃႈ။ ပုၵ်ႈၸေႃႇတီႈလႂ်လႃႇ လုၵ်ႈ ၵူႈပွၵ်ႈ။ ဢေႃႈၶႃႈ ပုၵ်ႈၸေႃႇမွင် ဢၼ်ဝတ်ႉၽြႃးသိင် ၵပ်းတီႈဝဵင်းႁူးၵႂၢမ်းဢေႃႈ သွင်တီႈ။ ဢိူဝ်ႈ ၶႃႈ ႁူႉတီႈၼေႃႈ ႁူႉတီႈ တင်းသွင်တီႈၼေႃႈ။ ၶိုဝ်းသွင်တီႈၶႃႈ ၶိုဝ်းဝဵင်းႁူးၵႂၢမ်းၵပ်း ပဵၼ်တူၼ်ႈမႆႉယွင်ႇၼႃႇ ဝဵင်းႁူးၵႂၢမ်း တီႈလေႃႉမႃးၼမ်ၼမ်ၶႃႈၼႃႇ။ ဢိူဝ်ႈ တေမီးသွင်တီႈၵၼ်ၼၼ်ႉၼေႃႈ လုၵ်ႈၼေႃႈ။ ဢေႃႈၶႃႈ ဢၼ်ဝၼ်းထီႉ 19 ၶႃႈၼေႃႈ ပေႃႈလုင်းၸေးၶႃႈၼေႃႈ။ ဢေႃႈၶႃႈ လုၵ်ႈ ဢေႃႈၶႃႈ လုၵ်ႈ။ ဢေႃႈၶႃႈ ၸူမ်းၶႃႈ ပေႃႈလုင်းၸေးၶႃႈ။ မႂ်ႇသုင်။ မႂ်ႇသုင်ၶႃႈ ၶႃႈ။ တွင်းလေႃးဢိူၺ်း ႁွင်ႉၵႂၢမ်းပေႉငိၼ်းၽၢၼ်ၸႂ် လေႃးၵဝ်ႇဢၼ်ၵမ်ႉႁႃလိုမ်း ဢဝ်ယိုၼ်းပဵၼ်ဢၼ်မႂ်ႇယဝ်ႉ။ လိူၵ်ႈလိူၵ်ႈမႃးသူၼ်းပၼ်တၢင်းမႆႈၸႂ် တွင်းလေႃးဢိူၺ်း ယဵၼ်ၸႂ်သေ ၵဵပ်းၶိုၼ်းၵႂၢမ်းမႂ်းၶႅၼ်း တေႃႇလိုဝ်ႈၵွၼ်ႇလႄႈ။ တွင်းလေႃးဢိူၺ်း ႁႂ်ႈမႂ်းႁူႉၸွမ်းႁၼ်ၸႂ် ၵူၼ်းတႃႇတေၼမ်ႉတႃၸိုမ်း ၵေႃႈသုမ်းတေလႆႈၶၢမ်ႇယဝ်ႉ။ ႁႂ်ႈၸၢင်ႈမႃးတူၺ်းႁၼ်ၸွမ်းၼႂ်းၸႂ် လွင်ႈတၢင်းမႆႈ လၢမ်းတဵမ်တူဝ် ၸဵပ်းမႃးလွႆးလွႆး ၵႅၼ်ႇတီႈၼႂ်းႁူဝ်ၸႂ်။ မိူၼ်ၼင်ႇၽိူဝ်ႇမႆႉယၢင်ႈတူၼ် တၢင်းႁၵ်ႉမၼ်းၵေႃႈ ၸွမ်းလူမ်းၽိုဝ်ႇၵႂႃႇယဝ်ႉ။ မိူၼ်ၼင်ႇသဵင်ၼမ်ႉလႆလူင်း တၢင်းလၢတ်ႈမၼ်းၵေႃႈ ၸွမ်းၼင်ႇလႆၵႂႃႇယဝ်ႉ။ ၵေႃႉဢၼ်မေႃႁၵ်ႉၶိုၼ်းတႄႉ တေလိုမ်းၵေႃႈလိုမ်းယၢပ်ႇၸႂ်။ တွင်းလေႃးဢိူၺ်း ဝူၼ်ႉၶိုၼ်းၵေႃႈၸဵပ်းၶၢင်ႈၸႂ် ႁၢၵ်ႇဢမ်ႇႁၼ်ၵေႃႈၸႂ်ၶိုမ်း လွင်ႈလိုမ်းယႃႇၸႂ်ဢွၼ်ႇၵဝ်ႇ ၵူဝ်လႆႈၶိုၼ်းၽုၼ်းႁၼ်ၶိုၼ်းဝၼ်းလင် တွင်းလေႃးဢိူၺ်း ယဵၼ်ၸႂ်သေ ၵဵပ်းၶိုၼ်းၵႂၢမ်းမႂ်းၶႅၼ်း တေႃႇလိုဝ်ႈၵွၼ်ႇလႄႈ။ မိူၼ်ၼင်ႇၽိူဝ်ႇမႆႉယၢင်ႈတူၼ် တၢင်းႁၵ်ႉမၼ်းၵေႃႈ ၸွမ်းလူမ်းၽိုဝ်ႇၵႂႃႇယဝ်ႉ။ မိူၼ်ၼင်ႇသဵင်ၼမ်ႉလႆလူင်း တၢင်းလၢတ်ႈမၼ်းၵေႃႈ ၸွမ်းၼင်ႇလႆၵႂႃႇယဝ်ႉ။ ၵေႃႉဢၼ်မေႃႁၵ်ႉၶိုၼ်းတႄႉ တေလိုမ်းၵေႃႈလိုမ်းယၢပ်ႇၸႂ်။ တွင်းလေႃးဢိူၺ်း ႁႂ်ႈမႂ်းႁူႉၸွမ်းႁၼ်ၸႂ် ၵူၼ်းတႃႇတေၼမ်ႉတႃၸိုမ်း ၵေႃႈသုမ်းတေလႆႈၶၢမ်ႇယဝ်ႉ။ ႁႂ်ႈၸၢင်ႈမႃးတူၺ်းႁၼ်ၸွမ်းၼႂ်းၸႂ် လွင်ႈတၢင်းမႆႈ လၢမ်းတဵမ်တူဝ် ၸဵပ်းမႃးလွႆးလွႆး ၵႅၼ်ႇတီႈၼႂ်းႁူဝ်ၸႂ်။ ၸူမ်းၸွမ်း ၵူမ်ႈၵွမ်ႈ ၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵၼ် တေႃႇတေႃႇၶႃႈ။ ၼွင်ႉယိင်းၼွင်ႉၸၢႆး ပႂ်ႉထႃႈတုၵ်းယွၼ်းၵၼ် ပႂ်ႉထႃႈထွမ်ႇၵၼ် ထွမ်ႇတႄႇငဝ်ႈ တေႃႇထိုင်ပၢႆၶႃႈၼေႃႈ။ တေလွမ်မုၼ်တူၼ်ၸႂ်ပၼ် ၵူႈမိူဝ်ႈၵူႈဝၼ်းၶႃႈ။ တၢင်းမုၼ်တၢင်းပျေႃႇ ပိင်ႇၺႃႇ တၢင်းႁူႉတၢင်းမေႃ တၢင်းႁတ်းႁၢၼ် ပွင်ၵၢၼ်မေႃႁႃလဵင်ႉတွင်ႉ ဢမ်ႇႁႂ်ႈပီႈလႄႈၼွင်ႉ ၼွင်ႉလႄႈပီႈ လႆႈတႅၵ်ႇယၢႆႈယုင်ႈယၢႆႈတေႃႇၵၼ် ၶတ်းၸႂ်ၵျူဝ်းၸႃး ပေႃႇမႃးၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၸွမ်းၵၼ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇၶႃႈ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ၼႅတ်ႈမိူဝ်းပုၵ်ႈၸေႃႇၶႃႈ ၼႂ်းဝဵင်းပဵင်းလူင်ဢေႃႈ။ တီႈသႅင်ႇၸိၼ်ႉၸႅင်ႈၸေႈ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပွႆးသၢင်ႇလွင်းၸၢင်ႉ လွင်းၵျွင်းပဵင်းလူင် လူဝ်ႇလူဝ်ႇ ပိူၼ်ႈတေမီးဝၼ်းဢၢင်ႇၵႃႇ တီႈ 21 တေႃႇပေႃးထိုင် ၸၼေႇ ဝၼ်းသဝ် တီႈ 25 လိူၼ် 6 မႂ်ႇၶိုၼ်ႈ 5 ၶမ်ႈ တေႃႇပေႃးထိုင် 9 ၶမ်ႈ ဝၢႆးသၢင်းၵျၢၼ်ႇၶိုၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၽႂ်လႄႈ ပႆႇလႆႈဢဝ်လုၵ်ႈလၢင်းမိူဝ်းဢၢပ်ႇၼႆၵေႃႈ မိူဝ်းလႆႈဢေႃႈၶႃႈ တီႈၵျွင်းပဵင်းလူင်ၶႃႈ။ ပီႈၼွင်ႉမိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ၸႃႉၸိူဝ်းၼႆႉ ပိူၼ်ႈတေမႃးလႄႇပွႆးၵၼ်တင်းၼမ်ၶႃႈ။ မုင်ႈပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆမႁႃႇထၢတ်ႈ မိူဝ်းပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈဢေႃႈ။ ၼႂ်းဝဵင်းဝဵင်းႁႅင်းၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ တီႈႁိူၼ်းမႂ်ႇ သႅင်ႇမႂ်ႇပိူၼ်ႈၼၼ်ႉၶႃႈ။ ပီႈၼွင်ႉတၢင်းမိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း မႃးတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်ႇ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႇ ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽႃႇပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇ ၸွင်ႇမႄႈပႃႈမႃးလီး ပိူၼ်ႈပိၵ်ႉသႅင်ႇ ႁဝ်းတေၵႂႃႇၵျွင်းၵႂႃႇဝႄႉပုၵ်ႈၸေႃႇဢေႃႈ လႆႈၶႃႈ။ ပိူၼ်ႈပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်း။ သႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇတီႈ ၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ၼင်ႇတီႈလႆႈၶိၼ်းၵၼ်ဝႆႉၶႃႈ ၼႂ်း 1 ပီၼႆႉၶႃႈ တႃႇဝုၼ်ႇပုၼ်ႈၽွၼ်း ၵွပ်ႈဢီႈသင်ပိူၼ်ႈထိုင်လႅၵ်ႈလၢႆႈပီပိုင်ႈပီဢိင် ၵွပ်ႈဢီႈသင်ထိုင်လႆႈမီးၼၢင်းသၢင်းၵျၢၼ်ႇ။ ၼၢင်းသၢင်းၵျၢၼ်ႇၼႆႉၵေႃႈ ပဵၼ်လုၵ်ႈၶွင် ပိူၼ်ႈႁွင်ႉဝႃႈ ၵပီႇလပုင်ႇၼႃႇ ၽူႈလႆႈ တၢင်ႇတၢင်းၽိတ်းတေႃႇၵၼ်တင်း ထမ်ႇမပႃႇလၵုမႃႇရ တီႈပဵၼ်လုၵ်ႈသထေးၼၼ်ႉၼႃႇၶႃႈ။ ပီႈၼွင်ႉႁဝ်းၶႃႈ ၵပီႇလပုင်ႇၼႃး ၵၢၼ်ႉၼွင်ႉၸၢႆးဢွၼ်ႇ ထမ်ႇမပႃႇလၵုမႃႇရၼႆလႄႈ ၵပီႇလပုင်ႇၼႃးၼႆႉ လႆႈမီးလုၵ်ႈယိင်းသၢဝ်ဢွၼ်ႇ ၸဵတ်းၵေႃႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပေႃးသၢင်းၵျၢၼ်ႇလွင်ႈတူၵ်းႁူင်ႈ ၼႂ်း 1 ပီၼႆႉ ၺႃးဝၼ်းလႂ် ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ တင်းၼူၺ်ႇတင်းလႃႇ ဢင်ႇၵႃႇ ပုတ်ႉတေႃး ႁူးၵျႃႇ တေသွၵ်ႉၵျႃႇ ၸၼေႇ ၼၢင်းသၢင်းၵျၢၼ်ႇၼႆႉ ပိူၼ်ႈတေၵိၼ် ပိူၼ်ႈတေသုင်း တေယမ်ႉဢီႈသင် ပိူၼ်ႈတေၶီႇသင်မႃး မၼ်းတၵ်းတေလႆႈမီးၶႃႈ။ မိူၼ်ၼင်ႇၼၢင်းသၢင်းၵျၢၼ်ႇ ပေႃးသၢင်းၵျၢၼ်ႇလွင်ႈတူၵ်းႁူင်ႈ ၺႃးဝၼ်းတၼင်းၼူၺ်ႇဝၼ်းတိတ်ႉ ၸိုဝ်ႈမၼ်းၼၢင်းပဵၼ်ပႃႇလိဝႃႈ တုင်ႇသႃႇတေႇဝီႇ။ ဢလူဝ်း ၼၢင်းၼႆႉ ၵျိူၵ်ႈဢၼ်ၼႆႉၶႃႈ ပီႈၼွင်ႉ ၵျိူၵ်ႈၵိၼ်မၢၵ်ႇလိူဝ် ယဝ်ႉၵေႃႈ ပၢႆပေႃး ၼၢင်းၼႆႉ ၵႆႉၶီႇၵႃလူၼ်ႇမႃး မွင်ပွၵ်ႈမွင်ပီၵေႃႈ ၸုၵ်းမႃး မွင်ပီၼွၼ်းမႃး ၸိူင်ႉၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ဝၼ်းတၼင်းၼူၺ်ႇဝၼ်းတိတ်ႉၶႃႈ။ ပေႃးပဵၼ်တၼင်းလႃႇဝၼ်းၸၼ် ၸိုဝ်ႈၼၢင်းသၢင်းၵျၢၼ်ႇ ၸိုဝ်ႈဝႃႈ ၶေႃးလႃႇၵတေႇဝီႇ။ ဢၼ်ၼႆႉ ၼၢင်းၵျိူၵ်ႈၵိၼ်ၼမ်ႉမၼ်း ပီၼၼ်ႉၼႃႇ ၼမ်ႉမၼ်းတေၵႃႈၼႆႉ ၸိူဝ်းၼႆႉၶႃႈ။ ယဝ်ႉ ၼၢင်းၵျိူၵ်ႈၶီႇသိူဝ် ဝၼ်းတၼင်းလႃႇဝၼ်းၸၼ်ၼႆႉၶႃႈ မွင်ပီၼွၼ်းမႃး မွင်ပီၼင်ႈမႃး မွင်ပီ ဢၼ်ၼႆႉ ၸုၵ်းမႃး ၼိူဝ်လင်သိူဝ် ပဵၼ်ၼင်ႇၼႆၶႃႈ။ ယဝ်ႉၵေႃႈ ပၢႆပေႃးၺႃးဝၼ်းဢၢင်ႇၵႃႇ သၢင်းၵျၢၼ်ႇလွင်ႈတူၵ်းႁူင်ႈ ၺႃးဝၼ်းဢၢင်ႇၵႃႇ ၸိုဝ်ႈၼၢင်းသၢင်းၵျၢၼ်ႇ ၸိုဝ်ႈဝႃႈ လႃႇၵသႃႇသတေႇဝီႇ။ ဢၼ်ၼႆႉ ၼၢင်းၵျိူၵ်ႈၵိၼ်လိူတ်ႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၵျိူၵ်ႈၶီႇမူ မွင်ပီၵေႃႈ ၸုၵ်းမႃး ၼွၼ်းမႃးၼႆႉ ၼင်ႈမႃးၼႆႉ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၽွင်းယၢမ်းပီၼႆႉၼႃႇ ပီႈၼွင်ႉႁဝ်းၶႃႈ ပေႃးၶဝ်ႈၵႂႃႇၼႂ်းပီမႃႉယဝ်ႉၼႆၵေႃႈ သတိၵၼ်ၶၢတ်ႇ ၵူဝ်လႆႈသုမ်းလိူတ်ႈသုမ်းၼိူဝ်ႉ ၵၢမ်ႇၸတႃႇဝႃႇသၼႃႇ ဢူၼ်ႈပိူဝ်ႉ ၸႃႉၸိူဝ်းၼႆႉၶႃႈ။ မိူၼ်ၼင်ႇၸိူဝ်းၸႃႉၵိူတ်ႇပီမႃႉၶၢမ်ႇ ၸႃႉၸိူဝ်းၼႆႉ မီးတၢင်းၽင်ႉသတိၶႃႈ။ ၵၢမ်ႇႁဝ်းဢူၼ်ႈႁဝ်းပိူဝ်ႉယူႇယဝ်ႉ ယႃႇပေလႆႈပရမၢတ်ႈ ထၢင်ႇလဵၵ်ႉထိူမ်လူင်ၶႃႈ။ ၵွပ်ႈပိူဝ်ႈဝႃႈ ပီၼႆႉ ၼၢင်းသၢင်းၵျၢၼ်ႇ ၵျိူၵ်ႈၵိၼ်လိူတ်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးပဵၼ်ပုတ်ႉတႁူး ဝၼ်းပုတ်ႉ တၢင်းၵၢင်ဝၼ်းၵၢင်ၶိုၼ်း ၸိုဝ်ႈမၼ်းၼၢင်းဝႃႈ မၼ်ႇတႃႇတေႇဝီႇၶႃႈ။ ဢၼ်ၼႆႉ ၼၢင်းၵေႃႈ ၵျိူၵ်ႈၶႃႈ ၵျိူၵ်ႈၼူမ်းၼႆႉ ၶဝ်ႈမုၼ်းၼႆႉ ၸႃႉၸိူဝ်းၼႆႉၶႃႈ။ ၼၢင်းၵျိူၵ်ႈၶီႇလႃး ပီႈၼွင်ႉႁဝ်းၶႃႈၼေႃႈ ပဵၼ်မႃႉလႃးၼႆႉၶႃႈ။ မွင်ပီၸုၵ်းမႃး မွင်ပီၼွၼ်းမႃး မွင်ပီၼင်ႈမႃး ပဵၼ်ၼင်ႇၼႆၶႃႈ။ ယဝ်ႉၵေႃႈ ပေႃးပဵၼ်ဝၼ်းၵျႃႇသပတေး ဝၼ်းၽတ်း ၸိုဝ်ႈပႃႇလိ ပိူၼ်ႈႁွင်ႉဝႃႈ ၵီႇရိၼီႇတေႇဝီႇ။ ၼၢင်းၵျိူၵ်ႈၶီႇၸၢင်ႉ ပီႈၼွင်ႉႁဝ်းၶႃႈ ၵျိူၵ်ႈၵိၼ်ထူဝ်ႇၵိၼ်ငႃး ဢလူဝ်း ပီလႂ်ၼၼ်ႉ ပေႃးၵိၼ်ထူဝ်ႇၵိၼ်ငႃးၼႆႉ တေႁဵတ်းႁႂ်ႈ ရႃႇၶၵႃႇၶၼ်ႇထၢၼ်ႇၽူဝ်း ထူဝ်ႇလႄႈငႃးတေလီ မၼ်းပဵၼ်ၼင်ႇၼႆၶႃႈ။ ဢၼ်ၼႆႉ ဝၼ်းၵျႃႇသပတေး ဝၼ်းၽတ်း ပေႃးသၢင်းၵျၢၼ်ႇလွင်ႈ ၺႃးဝၼ်းၵျႃႇတေး ပေႃးၺႃးဝၼ်းသွၵ်ႉၵျႃႇ ၸိုဝ်ႈၼၢင်းဝႃႈ ၵီႇမိတႃႇတေႇဝီႇ။ ၵီႇမိတႃႇတေႇဝီႇၼႆႉ ဢလူဝ်း ၵျိူၵ်ႈၶီႇၵႂၢႆး ပီႈၼွင်ႉႁဝ်းၶႃႈၼေႃႈ။ ၵျိူၵ်ႈၶီႇၵႂၢႆး ယဝ်ႉၵေႃႈ ၵျိူၵ်ႈၵိၼ်ၵူၺ်ႈလႄႈၼမ်ႉ ပီႈၼွင်ႉႁဝ်းၶႃႈ။ ၽွင်းယၢမ်းပီၼၼ်ႉၼႃႇ ၽႂ်လႂ်တေႁဵတ်းလွင်ႈၼမ်ႉၵေႃႈ တေၶၢႆလီ ပဵၼ်ၼင်ႇၼႆၶႃႈ။ ၼမ်ႉၵေႃႈတေလီၼႃႇ ၵူၺ်ႈၵေႃႈ ၵႃႈၶၼ်တေၶိုၼ်ႈယႂ်ႇၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း။ ပေႃးပဵၼ်ဝၼ်းၸၼေႇ ဝၼ်းသဝ် ၸိုဝ်ႈၼၢင်းဝႃႈ မႁေႃးထရတေႇဝီႇ ၼၢင်းၵျိူၵ်ႈၶီႇၼူၵ်ႉယုင်း ပီႈၼွင်ႉႁဝ်းၶႃႈ။ မွင်ပီႈၵေႃႈ ၸုၵ်းမႃး ၼွၼ်းမႃးၼႄႇ ၼွၼ်းမႃးၼႄႇ ၼင်ႈမႃးၼႄႇ ပဵၼ်ၼင်ႇၼႆၶႃႈ။ ပေႃးပဵၼ်ဝၼ်းၸၼေႇ ဝၼ်းသဝ် ၵူၺ်းၼႃႇဝႃႈ ၼၢင်းၵျိူၵ်ႈၵိၼ်ၼႆႉၵေႃႈ ပဵၼ်ၼိူဝ်ႉသၢႆး ပဵၼ်ၼင်ႇၼႆၶႃႈ။ ပေႃးပဵၼ်ဝၼ်းၸၼေႇ ဝၼ်းသဝ် ၵျိူၵ်ႈၶီႇၼူၵ်ႉယုင်း ဢၼ်ၼႆႉ ၸိုဝ်ႈၶွင်လုၵ်ႈၶွင်ၵပီႇလပုင်ႇၼႃး တီႈလႆႈမႃးယိပ်းဢဝ်ၵွၵ်းႁူဝ် ဢဝ်ပၢၼ်ႉဢဝ်ၽိူၼ်ၼႆႉ ဢဝ်ၵွၵ်းႁူဝ်မႃးတၢင်ႇပၢၼ်ႉၽိူၼ်သေလႄႈ လၢႆႈၵၼ်ယိပ်းတင်းၸဵတ်းၵေႃႉ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၵွၵ်းႁူဝ်ၶွင်ၵပီႇလပုင်ႇၼႃးၼႆႉ မၼ်းဝူၼ်ႉလီလူး ဢဝ်ဝႆႉတီႈလႂ်ၵေႃႈဢမ်ႇလႆႈ ဝႆႉၼိူဝ်ၵၢင်ႁၢဝ် ဢလူဝ်း လႅတ်ႇမႆႈၼမ်ႉတၢၼ်ႇၼႄႇ ၽူၼ်တူၵ်းၼႄႇ မွၵ်ႇၵုမ်ႇၼမ်ၼႄႇ ပဵၼ်ၼင်ႇၼႆၶႃႈ။ ဝႆႉၼိူဝ်ၼႃႈလိၼ် ဢလူဝ်း လိၼ်ၵႅၼ်ႇလိၼ်ၶႅင်ဝႃႈ ၼမ်ႉလုပ်ႇၼမ်ႉၼွင်းဝႃႈ ၽုၵ်ႇသွမ်ႈၵူၼ်းၼႂ်းမိူင်းၵူၼ်း လႆႈတူၵ်းတၢင်းယၢပ်ႇၵိၼ်းၼႃႇ။ ပေႃးၸိူင်ႉၼင်ႇၼၼ် ၼႃႈတီႈၶွင်လုၵ်ႈယိင်းတင်းၸဵတ်းၵေႃႉ ပိူၼ်ႈထိုင်လႄႉၵၼ် ဢဝ်ပၢၼ်ႉၼႆႉ မႃးတုင်းဢဝ်ၵွၵ်းႁူဝ်ၶွင်ၵပီႇလပုင်ႇၼႃးသေလႄႈ 1 ဝၼ်းမိူင်းၽီ ပဵၼ် 1 ပီမိူင်းၵူၼ်း ပဵၼ်ၼင်ႇၼႆၶႃႈ။ တေလႅၵ်ႈလၢႆႈၵၼ်ယဝ်ႉ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ ၵႂႃႇပုၵ်ႈၸေႃႇၶႃႈ ၽႂ်ၶႃႈ ၵူမ်ႈတၼ်းၶိုတ်းပိူၼ်ႈၶႃႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်း ၸၼ်တဵင်း ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ။ ပၵေႃႇလမ် ပၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ်ႈ ႁိူၼ်းဢုတ်ႇႁိူၼ်းတႅၵ်ႈ သၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆႈ တလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ တီႈပိူၼ်ႈၵႂႃႇလႄႇၼမ်ၼမ် ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင် ၶူဝ်းၼုင်ႈၶူဝ်းဝႆ ၵႂႃႇပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈ။ ဢေႃႈ မႂ်ႇသုင်ၶႃႈ ပေႃႈၸေး။ ဢေႃႈ ဝႃႈႁိုဝ်လူး။ ဢၼ်ၶႃႈဢဝ်တိၼ်ႁွမ်မႃးတႂ်ႈ တီႈလိၼ်ၼႆႉၵေႃႈ တေၶုတ်းဢွၵ်ႇတူၼ်ႈမၢၵ်ႇမူင်ႈၼႆႉ မၼ်းတၢတ်ႇလႅမ်ႈ မၼ်းၸူးလီၶႃႈ တိုၵ်ႉႁၼ်မိူဝ်ႈၼႆႉၵူၺ်း။ မၼ်းၵိုတ်းထႅင်ႈမွၵ်ႈၵႃႈႁိုဝ်လႃႇလုၵ်ႈ။ ၵိုတ်းထႅင်ႈၼမ် မွၵ်ႈၶိုပ်ႈၼႆႉၵူၺ်းၼႃႇ။ မွၵ်ႈၶိုပ်ႈၼေႃႈ။ လုၵ်ႈတေယႃႉၼႃႈလိၼ်ၼႆႉၵေႃႈ တေလူင်းၵၢၼ်မႂ်ႇလုၵ်ႈ။ ၶႃႈတေၶုတ်းတူၼ်ႈမၢၵ်ႇမူင်ႈဢွၵ်ႇဢႃႈ။ ဢေႃႈ ၶုတ်းတူၼ်ႈမၢၵ်ႇမူင်ႈဢွၵ်ႇ။ မၢၵ်ႇမူင်ႈငဝ်ႈမၼ်းယႂ်ႇၼႄႇ။ ဢမ်ႇပေႃးယႂ်ႇၶႃႈ။ ဢမ်ႇပေႃးယႂ်ႇၼႄႇၼေႃႈ။ ဢေႃႈ တႆႈဝႆႉမိူဝ်ႈလႂ်လႃႇလုၵ်ႈ။ တႆႈမိူဝ်ႈဝၼ်းသုၵ်းၼေႃႈ။ ဢေႃႈ မိူဝ်ႈဝၼ်းသုၵ်းၼေႃႈ။ ယဝ်ႉတႄႉၼႆႉဢွၵ်ႇၼႄႇၼေႃႈ။ ဢေႃႈ ၶႃႈ ၶိုၼ်းမႃးႁၼ်ၼႆႉ။ ၼႂ်းဝဵင်းလုၵ်ႈၼႆႉၵေႃႈ ၵႂႃႇႁပ်ႉၵိၼ်ၸၢင်ႈပိူၼ်ႈ။ ၼႂ်းဝဵင်းႁဝ်းၶႃႈ သိုဝ်ႉဝႆႉတီႈလိၼ်ငၢၼ်းၼႃႇ။ ဢေႃႈ မီးတူၼ်ႈမၢၵ်ႇမူင်ႈ။ ဢေႃႈ တေဢွၵ်ႇၼႄႇၼေႃႈ လုၵ်ႈၼေႃႈ။ ဢေႃႈ လုၵ်ႈတၢင်ႇၼမ်ႉၸဵမ်ၼမ်ႉဝၢၼ် ဝၢၼ်ပိူၼ်ႈၵၼ်ၼၼ်ႉၵူၺ်းလုၵ်ႈ။ ဢေႃႈ တၢင်ႇမိူဝ်ႈလႂ်ၶႃႈ။ တၢင်ႇဢၼ်ၼႆႉၵေႃႈလႆႈၶႃႈ။ ဝၼ်းလုၵ်ႈၵိူတ်ႇဝၼ်းသင်ၼႆႉ။ ဝၼ်းယႃႇႁူႉ။ ဝၼ်းယႃႇႁူႉၼႆၼေႃႈ။ တၢင်ႇပၼ်ဝၼ်းထီႉ 10 ၵေႃႈလႆႈလုၵ်ႈ။ ဝၼ်းထီႉ 10။ တၢင်ႇပၼ်ၼမ်ႉၸဵမ်ၼမ်ႉဝၢၼ်ႁေ ၼမ်ႉၸဵမ်ၼမ်ႉဝၢၼ် ယဝ်ႉၵေႃႈ ႁႂ်ႈမၼ်းမီးသလိၵ်ႈ မီးယႃႈပူႇဢႃႈလုၵ်ႈ။ ဢေႃႈ သလိၵ်ႈယႃႈပူႇ ၼမ်ႉၸဵမ်ၼမ်ႉဝၢၼ်ၼႆႉ ယဝ်ႉၵေႃႈ တႆႈပၼ်ထႅင်ႈၼႆႉ ၼမ်ႉပဵၼ်ႁၢင်ႈလုၵ်ႈၼေႃႈ။ ဢေႃႈ ၶႃႈ မႃးတႆႈ 16 လဵမ်ႈၵေႃႈၼႃႇ။ ၸႂ်ႈယဝ်ႉ ၸႂ်ႈယဝ်ႉလုၵ်ႈ ၸႂ်ႈယဝ်ႉလုၵ်ႈ။ ပိူၼ်ႈၶႂ်ႈလႆႈၶွင်တၢင်ႇၶွင်လူပႃးလုၵ်ႈ။ ဢေႃႈ မီးယႃႈပူႇၼႃႇ ယႃႈပူႇ သလိၵ်ႈ ယဝ်ႉၵေႃႈ ၼမ်ႉၸဵမ်ၼမ်ႉဝၢၼ်ၼေႃႈ။ ဢေႃႈ ပေႃးလွမ်ႉႁူဝ်ၼႆႉ တေလႆႈတိတ်းဝၼ်းလႂ်လီၶႃႈၼႃႇ။ ဢေႃႈ တေၸႃႉၶုတ်းၶုမ် ဝၼ်းထီႉ 18 လုၵ်ႈ ဝၼ်းထီႉ 18။ ဝၼ်းထီႉ 18 ၶႃႈၼေႃႈ။ 18 လႆႈလီၼႃႇ။ ဢေႃႈၶႃႈ။ တေၸႃႉလွမ်ႉ ပေႃးၶုတ်းၶုမ်ယဝ်ႉ တေၸႃႉလွမ်ႉၵႂႃႇႁဵတ်းလႄႈၼႃႇ။ ဢေႃႈၶႃႈ။ ၶုတ်းၽဵတ်ႇ ၽင်ဝႆႉလၵ်းမႃးလႄႈၶႃႈၼေႃႈ။ ၸႂ်ႈၶႃႈ ၼၼ်ႉပိူၼ်ႈႁႅၵ်ႈဝႆႉဢဝ်လူးၼေႃႈ။ ဢေႃႈ ဢေႃႈၶႃႈ။ ယဝ်ႉ လုၵ်ႈၵေႃႈ ၽုၵ်ႇၸွတ်ႇတီႈလႂ်လႃႇ ၵူႈပွၵ်ႈၼႆႉ။ တီႈၼႂ်းမေႃႇသဝႃႇ။ ဢေႃႈ ၼႂ်းမေႃႇသဝႃႇ ဢေႃႈၶႃႈ ယိၼ်းလီလုၵ်ႈ။ ဢေႃႈၶႃႈ မႂ်ႇသုင်လုၵ်ႈ။ ဢေႃႈၶႃႈ ၸူမ်းဢေႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ တၢၼ်ႇဢေႃႈၶႃႈ။ ဝႃႈႁိုဝ်လုၵ်ႈ လႆႈၶႃႈဢေႃႈ။ ဢေႃႈၶႃႈ ၶႂ်ႈထၢမ်ဝႃႈ မိူဝ်ႈလႂ်ပဵၼ်ဝၼ်းလီၶႃႈ ဢၼ်ၶႃႈတေၶၢႆႉၶွင်ၵႂႃႇယူႇၵဵင်းမႆႇၶႃႈ ဝႃႈၼႆၶႃႈၼႄႇ။ ယူႇတၢင်းလႂ်လႃႇ။ မိူဝ်ႈလဵဝ်ႁဝ်းယူႇဝၢၼ်ႈမႂ်ႇဢေႃႈ ၸႆးပရႃႇၵၢၼ်ၼႆႉဢေႃႈ ဝၢၼ်ႈဢေႃႈ ၸႂ်ႈ တူၼ်ႈၸူၵ်ႉဢေႃႈ။ ဢေႃႈ တူၼ်ႈၸူၵ်ႉ ၸႆးပရႃႇၵၢၼ် တေၶၢႆႉတီႈယူႇႁၼ်ႉလႄႈ။ ဢေႃႈ ဢေႃႈၶႃႈ ဢၼ်ၶၢႆႉၵႂႃႇၵဵင်းမႆႇၶႃႈဝႃႈ။ ဢေႃႈ ပေႃးတေၶၢႆႉၵႂႃႇၵဵင်းမႆႇၼႆၵေႃႈ ၵူၼ်းဝၼ်းၼႆႉႁင်ၶႃႈလႃႇၼၼ်ႉ။ ၶႃႈ ပဵၼ် ၸိုဝ်ႈၶႃႈ ၸိုဝ်ႈတၢမ်ငိုၼ်းၶႃႈၼၼ်ႉၼႃႇ။ ဝၼ်း ၶၢႆႉဝၼ်းထီႉ 12 လႆႈၼႃႇလုၵ်ႈၼႃႇ။ ဢေႃႈ ဝၼ်းထီႉ 12 ၼေႃႈ။ ဢေႃႈၶႃႈ ဢေႃႈၶႃႈ ဝၼ်းထီႉ 12 လႆႈၵႂႃႇယူႇတီႈမႂ်ႇတႆးတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ယိၼ်းလီ။ ၶႃႈ ၸူမ်းၶႃႈ ပေႃႈဢွၼ်ႇ။ ၶႃႈ ၶႃႈ။ ၶႃႈ။ DJSR.com။ ဢေႃႈၶႃႈ ၸူမ်းၸွမ်း ၵူမ်ႈၵွမ်ႈၼွမ်းဝႆႈၶႃႈ။ ဢလူဝ်း ၵူၼ်းထဝ်ႈၵေႃႈ ၵျိူၵ်ႈလူး ပေႃႉၸေးလေး ပေႃးၵႂၢမ်းၼင်ႇၼႆ ၼၼ်ႉၶႃႈယဝ်ႉ။ လုၵ်ႈဢွၼ်ႇ ဢဝ်မႃးလီမိၵ်းမႂ်ႇ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ၶႃႈ ပၢၼ်ၵဝ်ႇတေၶိုၼ်ႈယႂ်ႇ ၶႃႈပၢၼ်မႂ်ႇတေတူဝ်ႈတွၼ်း ပုၼ်ႈၽွၼ်း လုၵ်ႈလၢၼ်ပီႈၼွင်ႉတႆး သႅင်ၽႆး ပိင်ႇၺႃႇ တၢင်းႁူႉတၢင်းမေႃၵေႃႈယဝ်ႉ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ လွင်ႈႁႆႈလွင်ႈတိုင် လွင်ႈၵျွၵ်ႉလွင်ႈၵႃႈ ပၢၼ်ၵူၼ်းႁဝ်းၶႃႈ တၢင်းၵျၢင်ႉလီၵမ်လီ တီႈၽဵဝ်ႈသဵၼ်ႈတၢင်း ႁဵတ်းဝႆႉထႃႈ မိူဝ်းၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈႁဝ်းၶႃႈ လႆႈလီသေဢွၼ်တွၼ်းသေၵဝ်ႇၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉၶႃႈ ပုၵ်ႈၸေႃႇလႆႈတီႈမႄႈသူၺ်တီႈလဵဝ်ၶႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵၢဝ်း မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်း ဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇတီႈၼၼ်ႈ။ ဝဵင်းၵဵင်းမႆႇ ပေႃးပဵၼ်တီႈၵျွင်း ပုၵ်ႈၸေႃႇလႆႈတီႈလဵဝ်ၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး လႆႈတီႈၼၼ်ႈတီႈလဵဝ်ၵူၺ်းၶႃႈၼႃႈ။ တီႈၼၼ်ႈတီႈၼႆႈ ဢမ်ႇၸႂ်ႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈၸွႆႈတူၺ်းဢဝ်ၶႃႈ ၶိုင်ပွင်ပၼ်ယဝ်ႉၶႃႈဢေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်ႈ မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ တီႈသႅင်ႇတီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉသၵ်း ၸေးမီး ၸေးမီး ၸုင်ႇဢႃႇယုင်ႇ ၶွင်လီ တၢင်းၵျၢင်ႉလီၵမ်လီ ၸႃႉၸိူဝ်းၼႆႉၶႃႈ။ ဢမ်ႇဝႃႈၶဝ်ႈသၢၼ် ဢမ်ႇဝႃႈ ငႃးၽိူၵ်ႇ ငႃးလမ် ၼမ်ႉမၼ်းငႃး ၼမ်ႉမၼ်းထူဝ်ႇၶႃႈ ပီႈၼွင်ႉႁဝ်းၶႃႈ ထူဝ်ႇပေႇလေႃႇ ၸႃႉၸိူဝ်းၼႆႉၶႃႈ ၶွင်လီဝဵင်းလၢင်းၶိူဝ်း ၶႂ်ႈမိူဝ်းၵိၼ် ထူဝ်ႇၽူး တူဝ်ႈၽူး ဝဵင်းလၢင်းၶိူဝ်း ၸႃႉၸိူဝ်းၼႆႉၶႃႈၼေႃႈ။ ၼေႃႈ။ ၵႂႃႇၵပ်းသိုပ်ႇတီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ်ႈ မိူင်းဝႃႉ ပုင်ႇပႃႇၶႅမ်ၶႃႈ။ ပုၵ်ႈၸေႃႇၼႂ်းဝဵင်းပုင်ႇပႃႇၶႅမ်ဢေႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ၼႂ်းမိူင်းတႆးၶႃႈ။ တႆႈဝၼ်းသၢင်းၵျၢၼ်ႇ လွင်ႈသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁုင်ႈ တႆႈဝၼ်းသၢင်းၵျၢၼ်ႇၶိုၼ်ႈ။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 10 ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉ ၼႆႉၶႃႈ။ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 5 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းဝၼ်းမူၼ်ႈဝၼ်းပျေႃႇ ဝၼ်းယုမ်ႉဝၼ်းၶူဝ်ဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2122 ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီမႁႃႇပေႃးတိ ပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယႃးပုၼ်ႉ ၵႆၼႃႇဢေႃႈ။ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈ ဝဵင်းၵဵင်းမႆႇလႆႈ။ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်းဢေႃႈ။ ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈယူႇတီႈၵိၼ်တီႈသဝ်း။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး။ ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်းၵႅၼ်ႇၵၼ်တေၼႃႈႁိူၼ်း။ ၽီၵိၼ်ပဵတ်း ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ။ ႁူပ်ႉထူပ်းၺႃးဝၼ်းမႁႃႇသလေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈၼၼ်ႉလူး တေၼႃႈႁိူၼ်း လိူၼ် 5 ၶိူဝ်းတႆးႁဝ်း ဢမ်ႇႁဵတ်းယူႇယဝ်ႉၼေႃႈ။ ပၢႆပေႃးၺႃးဝၼ်းသိၼ်ဝၼ်းၽြႃးထႅင်ႈ။ မင်ႇၵလႃႇမိင်ႇ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇၶႃႈ။ တီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ၶႅမ်ႉၼႃႇၶႃႈ။ ဢဝ်လုၵ်ႈဢဝ်ႁူၺ်ႇ သမ်ႉၶႅၼ်းလီၼႃႇၶႃႈ။ တၢင်းႁိူင်းပိုင်ႈသႂ်ႇၽႃႉ တီႈသႅင်ႇၶိတ်ႉ တူၵ်းသႂ်ႇၼင်ပတ်ႉ သွင်ၼင်ပတ်ႉၵူပ်ႉ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ပတ်ႉ 20 မႁႃႇထၼေႃးယၢမ်း တီႈပဵၼ်မင်ႇၵလႃႇတႃႇတေၸႃႉ လူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်ႈတေတွၼ်းၵႂႃႇၼႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ပတ်ႉ 66 ပၼ်ႇၶိုၼ်ႈၸိုဝ်ႈသႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃး ၶၢႆႉၶပ်ႉၶူဝ်းၵုၼ်ႇ ဢဝ်တူင်ႉဢဝ်ၼိုင် ၶႅမ်ႉလီၼႃႇၶႃႈ။ ႁွင်ႉၶႂၼ် ၶႂၼ်ၵေႃႈမႃး တႃႇဝုၼ်ႇပုၼ်ႈၽွၼ်း ပဵၼ်ဝၼ်းၵုင်ႇယႂ်ႇ ဝၼ်းဢႃႇၼႃႇယႂ်ႇ ဢေႃႈလူဝ်းလူဝ်း သူးတွင်းတိူင်ႇၵၼ်ၶႃႈ။ မိူဝ်ႈၽုၵ်ႈၼႆႉ တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်း မၢၵ်ႇႁူဝ်ၵႅပ်းတိၼ်ၵေႃႈ လႆႈလီၼႃႇၶႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်း လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း လႆႈလီၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီလႄႈ လႆႈယူႇလူၺ်ႈတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိတ်ႉၸေးၼမ်လိူင်ႇ ၶေႃယွၼ်းသူးတွင်းတိူင်ႇ သၼ်ႇထၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၸူၵ်ႈၵေႃႈယၢဝ်း ၶဝ်ႈၵေႃႈႁိုင် ထိုင်ပေႃးလႆႈသင်ႇတႃႇၼ ထိုင်လႆႈထီႇၵျႃႉၼႂ်းသီႇလ ထိုင်လႆႈၶဝ်ႈၼႂ်းၽႃႇဝၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉႁဝ်းၶႃႈ ယႃႇပေလႆႈတုၵ်ႉၶယၢပ်ႇၵိၼ်း ယိင်းၸၢႆးလုၵ်ႈလၢၼ် ပီႈၼွင်ႉတႆး မီးသႅင်ၽႆး ဢေႃးဝႃႇတတြႃးၵဵဝ်ႇၸႃး လႆႈႁူပ်ႉထူပ်းၺႃး ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ပႃးဢဝ်ပီႈၼွင်ႉတႆး ယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။